ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၼ်ႇလႃႇ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လၢႆလၢႆ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ၊ မႂ်ႇသုင်တူၼ်ႈတၵ်ႉထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးႁူပ်ႉထူပ်းၸွမ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ။ ၶၢဝ်းယၢမ်းၵၢင်ၼႂ်ၸဝ်ႉ 10 မူင်းပၢႆ 4 မိၼိတ်ႉ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ပီတႆးႁဝ်းၶႃႈ 2119 ၼီႈ လိူၼ် 4 လွင်ႈ 4 ၶမ်ႈ တီႈၼႂ်းဝၼ်းၸၼ်ၼႆႉၶႃႈဢေႃႈ။ မႃးႁူပ်ႉမႃးထူပ်းၵၼ် ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တူင်ႉတၵ်ႉထိုင်ပႃး ပီႈၼွင်ႉႁဝ်းၶႃႈ ၸိူဝ်းပၼ်ႁႅင်းႁပ်ႉထွမ်ႇငိၼ်းဝႆႉယူႇ တီႈတၢင်းႁူင်းပွႆႇသဵင် မႅပ်ႉရေႇတီႇယူဝ်ႇၼႆႉၶႃႈဢေႃႈ။ မႂ်ႇသုင်ထိုင်ၵူႈၵေႃႉၵူႈၵူၼ်းၶႃႈ။ မႃးႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉတႄႉၵေႃႈ ယိင်းငိုၼ်းႁွမ် တေဢဝ် တီႈလႆႈႁူပ်ႉထူပ်း ၽူႈတႅမ်ႈလိၵ်ႈ ၶိင်းသိူဝ်ၼႆႉၶႃႈၼေႃႈ ဝႃႈမီးယိူင်းဢၢၼ်းၸိူင်ႉႁိုဝ် ႁဵတ်းႁိုဝ်သေလႄႈ ပဵၼ်မႃးၽူႈတႅမ်ႈလိၵ်ႈၼႆႉၶႃႈၼေႃႈ ပဵၼ်လၢႆးၵၢၼ် ႁူပ်ႉထူပ်းတွင်ႈထၢမ်ၼႆႉၶႃႈဢေႃႈ။ ၼႆႉၵေႃႈ ယူႇၼႂ်းငဝ်းလၢႆး လွင်ႈယၢပ်ႇၽိုတ်ႇလၢႆလွင်ႈ ယွၼ်ႉဝႃႈ ယူႇၵေႃႉမိူင်းမိူင်းၵေႃႈ လႆႈဢဝ်သုမ်း ဢိၼ်ႇတႃႇဝိဝ်းဝႆႉ တီႈၼိူဝ်ဢွၼ်ႊလၢႆႊၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်မၼ်းတႄႉၵေႃႈ တေဢမ်ႇပေႃးၶႅမ်ႉ ၼင်ႇလၢတ်ႈတေႃႇၵၼ်ၵမ်းသိုဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁူပ်ႉထူပ်းတွင်ႈထၢမ်ဝႆႉ ၵဵဝ်ႇလူၺ်ႈလွင်ႈတႅမ်ႈလိၵ်ႈတႅမ်ႈလၢႆး ၸိူဝ်းၼႆႉၶႃႈဢေႃႈ။ တေဢဝ်ၶိုၼ်ႈမႃး ပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၸွမ်းၵၼ်ၵႂႃႇ ၵူႈၵေႃႉၵူႈၵူၼ်းၼႆႉၶႃႈၼႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးႁပ်ႉငိၼ်းထွမ်ႇ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉၵေႃႈ တူင်ႉတၵ်ႉမႃးလႆႈၼႆႉၶႃႈဢေႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃး ၼမ်ၼမ်သေၵမ်းၼႆႉၶႃႈ။ တႃႇတေပဵၼ်ႁႅင်းၸႂ် ၽူႈတႅမ်ႈလိၵ်ႈႁဝ်းၶႃႈလႄႈ ႁႅင်းၸႂ်ႁဝ်းၶႃႈလႄႈ တီႈလႆႈၶတ်းၸႂ်မႃးၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ ထွမ်ႇငိၼ်းယဝ်ႉ ႁႂ်ႈလႆႈတၢင်းႁူႉတၢင်းႁၼ်ၵႂႃႇၸွမ်းၵၼ်ၼႆႉၶႃႈဢေႃႈ။ ယိင်းငိုၼ်းႁွမ်ၵေႃႈ တေဢဝ်ၶလိပ်ႉ တီႈလႆႈတွင်ႈထၢမ်ၼၼ်ႉ မႃးပိုတ်ႇၽုၺ်ႇပၼ်ၵႂႃႇလႄႈ သင်ဝႃႈပီႈၼွင်ႉႁဝ်းၶႃႈ ထွမ်ႇငိၼ်းသေ သဵင်မၼ်းလွႆးႁႅင်း ဢမ်ႇၼၼ် ဢမ်ႇလႆႈငိၼ်းသဵင်မၼ်းႁႃႉ သဵင်မၼ်းသွၼ်ႉႁႃႉ ၸိူဝ်းၼႆႉၵေႃႈ တူင်ႉတၵ်ႉလၢတ်ႈမႃးလႆႈၵမ်းလဵဝ်။ ယိင်းငိုၼ်းႁွမ်တေ မူၼ်ႉမႄးပၼ်ၵႂႃႇၸွမ်းၵမ်းလဵဝ်ၼႆႉၶႃႈဢေႃႈ။ မီးၸိူင်ႉႁိုဝ်ၵေႃႈ တူင်ႉတၵ်ႉမႃးလႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈထွမ်ႇတူၺ်း တီႈလႆႈႁူပ်ႉထူပ်းတွင်ႈထၢမ်ဝႆႉၼၼ်ႉ ၸွမ်းၵၼ် ၵူႈၵေႃႉၵူႈၵူၼ်းၼႆႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူၼ်ၵၼ်ၶႃႈ မႂ်ႇသုင်။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းတွင်ႈထၢမ် ၵဵဝ်ႇလူၺ်ႈၵၢၼ်တႅမ်ႈပပ်ႉလိၵ်ႈပပ်ႉလၢႆး ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တႄႉၵေႃႈ ဢေႃႈၶႃႈ ၶႂ်ႈထၢမ်ဝႃႈ ၵပ်းသိုပ်ႇၼႄႉၼမ်းပၼ် ၸိုဝ်ႈသဵင် ၸႃႇတိ တီႈၵိူတ်ႇ ၸိူဝ်းၼႆႉဢိတ်းၶႃႈဢေႃႈ။ ဢေႃႈ ၸိုဝ်ႈတႄႉတႄႉၵေႃႈ မိူဝ်ႈၼၼ်ႉတႄႉ တေပဵၼ်ဝႆႉဝႃႈ ၸိုဝ်ႈသႅင်မိူင်းၼႆၶႃႈၼေႃႈ။ လႄႈပဵၼ်ၸႃႇတိ ဝၢၼ်ႈၵိူတ်ႇၵေႃႈ တေပဵၼ်ဝၢၼ်ႈထီႇ ဢိူင်ႇဝၢၼ်ႈထီႇ ၸႄႈဝဵင်းလၢႆးၶႃႈၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းၼႆ ၸိုဝ်ႈပၢႆၵမ်တႄႉ လႆႈႁၼ်သႂ်ႇဝႆႉဝႃႈ ၶိင်းသိူဝ်ၼႆၶႃႈၼေႃႈ။ ဢၼ်ၼၼ်ႉ မီးတီႈပွင်ႇၸိူင်ႉႁိုဝ် ႁဵတ်းသင်လႄႈ ပဵၼ်လိူၵ်ႈၵႂႃႇၸိူဝ်းၼၼ်ႉၼေႃႈ။ ပေႃးၽႂ်ၽႂ်ၵေႃႈထၢမ်ၶႃႈၼေႃႈဝႃႈ ၶိင်းသိူဝ်ၼႆႉ ႁိုဝ်ႁိုဝ်လႄႈ ဝႃႈၼၼ်ၼႆၼေႃႈ။ ၵေႃႈမၢင်ၵေႃႉၵေႃႈၶႂ်ႈႁူႉ ႁဵတ်းသင်လႄႈဝႃႈ ၶိင်းသိူဝ်ၼႆႉ ၶဝ်ၵတ်ႉၵႃႈပိူၼ်ႈၵေႃႈဝႃႈ ဢမ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈၼၼ်ႉၼႃႇၼေႃႈ။ ၵေႃႈမိူဝ်ႈဢၼ်ၼႆႉၼႆႉ ႁဝ်းဝႃႈမိူဝ်ႈၼၼ်ႉတႄႉၵေႃႈ ၵမ်ႈၽွင်ႈ မိူဝ်ႈႁဝ်းၶႃႈလႆႈၵႂႃႇႁဵၼ်းလိၵ်ႈတီႈသီႇႁူဝ်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈႁဝ်းၵႂႃႇႁဵၼ်းလိၵ်ႈတီႈသီႇႁူဝ်ႇၼႆႉၼႆႉ မီးၵမ်ႈၽွင်ႈဝႃႈ ဢၼ်မႂ်းၼႆႉ မိူၼ်ဢၢႆႈသိူဝ်ၼႃႇၼေႃႈ၊ မိူၼ်ၵူၼ်းၵပီႇယႃႉ ဢၼ်ၵႂႃႇႁဵၼ်းတီႈႁဝ်းၼႃႇ၊ ဢၢႆႈသိူဝ်ဢၢႆႈမီၼၼ်ႉၼႃႇ မႂ်းၼႆႉ တေမိူၼ်ၼွၼ်းၼႃႈယႂ်ႇတႃလူင်ၼေႃႈ ၼႆၵေႃႈ ၵေႃႈၸူးဢဝ်ၼၼ်ႉဝႃႈ ဢေႃႈ ႁဝ်းၼႆႉ မိူၼ်ၼင်ႇဢၼ်ၶဝ်ဝႃႈႁႃႉ ၼႆၵေႃႈ တေတႅမ်ႈမႃးၼၼ်ႉၶႃႈၼႃႇၼေႃႈ၊ တေပိၼ်ႇမႃး တႅမ်ႈမႃးတူၺ်းၼၼ်ႉၶႃႈၼႃႇၼေႃႈ။ မိူဝ်ႈတီႈ လႆႈဝႃႈ လၢႆလၢႆဢၼ်ၼႆႉၵေႃႈ ႁဵတ်းပဵၼ်ႁႅင်းၸႂ်သေ တႅမ်ႈမႃးၶႃႈၼႃႇ။ ဢေႃႈၶႃႈ။ တေလႆႈဝႃႈ ႁႅင်းၸႂ်မၼ်းၵေႃႈ ၼမ်ၶႃႈၼေႃႈ၊ လွင်ႈတၢင်းမၼ်းၵေႃႈ ၵႅတ်ႇၶႅင်လီၼၼ်ႉၶႃႈၼေႃႈ။ ပေႃးမႃးတူၺ်းၼႆ တႄႇတႅမ်ႈလိၵ်ႈၼႆႉ ၼႆႉတေပဵၼ်မိူဝ်ႈပီလႂ်ၶႃႈၼေႃႈ။ ဢၼ်တီႈတေတႅမ်ႈမႃး တေပဵၼ်မိူဝ်ႈပီ 2018 ဢႃႈ။ ဢေႃႈ 2018 ၶႃႈၼေႃႈ။ ပပ်ႉလိၵ်ႈဢၼ်လႆႈတႅမ်ႈႁႄႉၵေႃႈ မိူၼ်ၸိူင်ႉဝႃႈ ဢိတ်းဢွၵ်ႇပိုၼ်ၽႄႈၵႂႃႇၼႆႉ တႄႇၸဵမ်မိူဝ်ႈ 2018 မႃး တေႃႇထိုင်တေႃႈလဵဝ်ၼႆႉ တင်းမူတ်းမီးမွၵ်ႈလၢႆပပ်ႉၼႆႉၶႃႈ။ တႄႇမိူဝ်ႈ 2018 မႃး တေႃႇထိုင် 2024 သဵင်ႈၶဝ်ႈမႃးၼႂ်း 2025 ၼၼ်ႉၼႆႉ တင်းမူတ်းၼေႃႈ ၸဵမ်ပပ်ႉလဵၵ်ႉပပ်ႉယႂ်ႇ တင်းပပ်ႉၵႃႇတူၼ်းႁၢင်ႈလူၼ်ႉၼႆႉၵေႃႈ တေမီးၵႂႃႇ 50 ပၢႆဢဵတ်းပပ်ႉၶႃႈၼႃႇ။ လႆႈဝႃႈၼမ်ၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ ဢၼ်လႆႈတႅမ်ႈဢွၵ်ႇၵႂႃႇၼႆႉ မိူၼ်ၸိူင်ႉဝႃႈ ပဵၼ်သႅၼ်းလႂ်ၽွင်ႈၶႃႈၼေႃႈ၊ ပဵၼ်လွင်ႈတၢင်းၸိူင်ႉႁိုဝ်ၽွင်ႈၶႃႈ။ ဢၼ်လႆႈတႅမ်ႈဢွၵ်ႇမႃး ၼမ်သေပိူၼ်ႈတႄႉၵေႃႈ တေပဵၼ်သႅၼ်းၽၢႆႇပၢႆးႁႅင်းၸႂ် ၽၢႆႇပၢႆးၶိုၼ်ႈယႂ်ႇ ၽၢႆႇပၢႆးမၢၵ်ႈမီး ၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈ ၵမ်ႈၼမ်ၼမ် ႁဝ်းၶႃႈလႆႈႁၼ်ၽၢႆႇ မိူၼ်ၸိူင်ႉႁဝ်းဝႃႈ ၽၢႆႇသႃႇသၼႃႇႁဝ်းႁႃးၼႆႉၵေႃႈ ႁၼ်ဢွၵ်ႇမႃးယူႇ ၵူႈပီၵူႈပီၶႃႈၼႃႇ။ မိူၼ်ၼင်ႇ သဵင်ၶမ်းလႅင်းလႂ် ၶဝ်တင်းသီႇႁူဝ်ႇၶဝ်လႂ် ယဝ်ႉၵေႃႈ သႅင်သယမ်ၶဝ် ဢမ်ႇၼၼ်ၵေႃႈ ပပ်ႉမႂ်ႇတွင်း 15 ပီ 25 ပီ 50 ပီ 75 ပီ 100 ပီ ၼႆၸိူဝ်းၼႆႉၼႆႉ ႁဝ်းလႆႈႁၼ်ပပ်ႉမႂ်ႇတွင်းမႃး ၸိူဝ်းၼၼ်ႉဢွၵ်ႇမႃးၶႃႈၼေႃႈ။ ၵူၺ်းၵႃႈ ၼႂ်းတွၼ်ႈတႃႇၵူၼ်းၼုမ်ႇ သႅၼ်းႁုၼ်ႈမႂ်ႇ ဢၼ်တေမႃးၼႆႉၸမ်ႉၼႆႉ ဢမ်ႇပေႃးႁၼ်မၼ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ႁႂ်ႈပေႃးပဵၼ်ႁႅင်းၸႂ်သင်သင်ၼႆ ႁဝ်းၵေႃႈဢမ်ႇပေႃးႁၼ် ႁဝ်းၵေႃႈ တိူဝ်းၸႂ်ဝူၼ်ႉၽၢႆႇၼႆႉသေၵေႃႈ တိူဝ်းတႅမ်ႈမႃးပဵၼ်မႃးၼၼ်ႉၶႃႈၼႃႇ။ ၵူၺ်းၵႃႈ ဢၼ်ႁဵတ်းၸိူင်ႉႁိုဝ်သေလႄႈ တႅမ်ႈၼႆႉ မိူဝ်ႈၸဝ်ႉႁဝ်းၶႃႈၵႂႃႇႁၼ် မိူဝ်ႈပီ 2016 ၼႆႉ ႁဝ်းၶႃႈလႆႈၵႂႃႇတီႈဝဵင်းႁႅင်ၼေႃႈ၊ လႆႈၵႂႃႇၶဝ်ႈတင်း 2 လိူၼ် 3 လိူၼ် မိူဝ်ႈၼၼ်ႉ ၵႂႃႇၽိုၵ်း ABC မေႃ ABC ၶႃႈၼႃႇ။ မိူဝ်ႈၼၼ်ႉၼႆႉ ႁဝ်းၶႃႈၵႂႃႇတီႈၼၼ်ႉၼႃႇ ႁဝ်းၶႃႈလႆႈၵႂႃႇႁၼ်တီႈၸဝ်ႈၶူးသီႇရိၶႃႈမႃး ဝတ်ႉၾႃႉဝဵင်းဢိၼ်း မိူဝ်ႈၼၼ်ႉမီးဝႆႉတီႈဝဵင်းဢိၼ်းၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈလူင်းႁူင်းႁဵၼ်းယဝ်ႉၼႆ ႁဝ်းၶႃႈတေလူင်းလွႆၵႂႃႇၶႃႈၼႃႇ၊ လူင်းလွႆၶိုၼ်ႈၵႂႃႇၵႂႃႇၸူးၼႆၵေႃႈ ပေႃးၵႂႃႇႁၼ်ၵၼ်ၼၼ်ႉၼႃႇ ႁၼ်ၸဝ်ႈၶူးၼႆႉ ပပ်ႉဢၼ်မၼ်းတေပိၼ်ႇ ပပ်ႉဢၼ်မၼ်းတေတႅမ်ႈ မိူၼ်ၸိူင်ႉဝႃႈ ပဵၼ်ၸိူင်းဢိင်ပိုၼ်းၼႃႇ ႁၢင်ႈၵိုင်ႇတၢင်းဝႃႈ ပဵၼ်ၸိူင်းဢိင်ပိုၼ်းၼႆၼႆႉ ပပ်ႉ လွင်ႈဢၼ်မၼ်းတေဢိင်ပိုၼ်းၼႆၼႆႉ ပပ်ႉၼႆႉမၼ်းၼမ်ၼႃႇၶႃႈၼေႃႈ၊ မၼ်းဢိင်ဝႆႉပဵၼ်ၽႃပဵၼ်ၽၼ်း။ ႁဝ်းထၢမ်ဝႃႈ မၼ်းပဵၼ်ပပ်ႉသင်ၼၼ်ႉၼႃႇ၊ ပပ်ႉဢၼ်တေဢဝ်ဢိင်ႁဵတ်းပဵၼ်ၸိူင်းၼႆႉ ဢူဝ်ႈ ပပ်ႉပိူၼ်ႈႁဵတ်းၼႆ ပိူၼ်ႈႁဵတ်းၸိူင်ႉၼႆၼေႃႈ ၼႆၵေႃႈတူၵ်းၸႂ်ၼၼ်ႉၼႃႇၼေႃႈ။ ၵေႃႈမိူဝ်ႈၼၼ်ႉ မီးၸႂ်ၶႂ်ႈတႅမ်ႈၼႃႇ၊ မိူဝ်ႈၼၼ်ႉၼႆႉ မႅၼ်ႈၽွင်းမိူဝ်ႈၸဝ်ႈၶူးတိုၵ်ႉတႅမ်ႈ ဢၼ်ဝႃႈ 10 ပီတီႈပႂ်ႉမွင်းၼၼ်ႉၶႃႈၼႃႇ။ ဢေႃႈ ဢၼ်ၼႆႉတေလႆႈ ၶႃႈ ဢေႃႈၼေႃႈ။ ဢေႃႈ ဢေႃႈ ၵႂႃႇႁၼ်ဢၼ်ၼၼ်ႉၼႆၵေႃႈ မီးၸႂ်ၶွႆၼၼ်ႉၶႃႈၼႃႇၼေႃႈ ဝႃႈ ဢူဝ်ႈ ပိူၼ်ႈတေတႅမ်ႈလွင်ႈမိူၼ်ၸိူင်ႉၼႆၵေႃႈ ႁဝ်းတေဢမ်ႇၶိုတ်းလႆႈ မိူၼ်ၸိူင်ႉၼင်ႇႁဝ်းဝႃႈ ႁႅင်းသိုဝ်ႈၶႅင်ၶဝ် လႄႈ မိူၼ်ၸိူင်ႉၼင်ႇႁဝ်းဝႃႈ မိူၼ်ၸိူင်ႉၸဝ်ႈၶူးၶဝ်တႅမ်ႈမႃးၼႆႉ မိူၼ်ၸိူင်ႉမၼ်း ပေႃးလူယဝ်ႉ မၼ်းၶႂ်ႈၽႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ႁဝ်းသမ်ႉ ဢၼ်ႁဝ်းသမ်ႉၼႆႉ တႅမ်ႈ ႁဝ်းသမ်ႉပဵၼ်ၵူၼ်းဝႃႈသိုဝ်ႈလိူၵ်ႈထိူၵ်ႈယဝ်ႉၵေႃႈ ဝႃႈၵႂႃႇသိုဝ်ႈသိုဝ်ႈၸိူင်ႉၼၼ်လႄႈၼႆႉ တေ ၸိူင်ႉၶဝ်ၵေႃႈဢမ်ႇလႆႈဢေႈ ၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ပေႃးတေတႅမ်ႈၽၢႆႇပိုၼ်းၼႆၵေႃႈ ႁဝ်းဢမ်ႇၸႂ်ႈၵူၼ်းႁူႉပိုၼ်းၶႃႈလႄႈၼေႃႈ။ ၵွပ်ႈၼၼ်လႄႈ ယဝ်ႉၵေႃႈ ပေႃးတေၽၢႆႇၼႂ်း ၽၢႆႇၵၢၼ်မိူင်းမႃးၼႆၵေႃႈ ႁဝ်းသမ်ႉယၢမ်ႈလႆႈၵဵဝ်ႇၼႂ်းၵၢၼ်မိူင်းမႃးတႄႉတႄႉလႄႈ ဢမ်ႇပေႃးပဵၼ်ၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၸင်ႇလိူၵ်ႈဢဝ်ၽၢႆႇပၢႆး ဢၼ်ပဵၼ်ၽၢႆႇပၢႆးႁႅင်းၸႂ် ၽၢႆႇပၢႆးၶိုၼ်ႈယႂ်ႇ ဢၼ်ၼၼ်ႉၵေႃႈ လွင်ႈၽၢႆႇပၢႆးမၢၵ်ႈမီးၸိူဝ်းၼႆႉၵေႃႈ တႅမ်ႈမႃးၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ ၶႃႈၶႂ်ႈတႅမ်ႈလွင်ႈၼႆႉၼႆ ၵမ်ႈၼမ်ၼမ် ၵူၼ်းၼုမ်ႇႁဝ်းမိူဝ်ႈလဵဝ်ၼႆႉ မၼ်းၵေႃႈလူဝ်ႇႁႅင်းၸႂ်ၶႃႈၼႃႇ ပႃးၸဵမ်ပိူၼ်ႈၸဵမ်တူဝ်ႁဝ်းၶႃႈၼေႃႈ။ ဢေႃႈၶႃႈ မၢင်ပွၵ်ႈ ဢၼ်ႁဝ်းၶႃႈၶႂ်ႈႁဵတ်းၼၼ်ႉ ပဵၼ်မဵဝ်းၼိုင်ႈ၊ ဢၼ်ပေႃႈမႄႈၶႂ်ႈပဵၼ်သမ်ႉ ပဵၼ်မဵဝ်းၼိုင်ႈ၊ ဝၢၼ်ႈမိူင်းသမ်ႉ မႃးပဵၼ်မဵဝ်းၼိုင်ႈ။ ႁဵတ်းလႄႈၼႆႉ မႃးၼႂ်းၵႄႈလွင်ႈၼႆႉၼႆႉ ႁဝ်းၶႃႈၵူၼ်းၼုမ်ႇၼႆႉ လႆႈၸိုၼ်ႈၼႃႇၶႃႈၼႃႇ။ လႆႈၸိုၼ်ႈ လႆႈႁိုဝ်ႉ လႆႈမွႆးၼႆ မၢင်ၸိူဝ်းၵေႃႈ လႆႈၸိုၼ်ႈဝၢင်း လႆႈၵႂႃႇၼွၵ်ႈမိူင်း လႆႈၵႂႃႇႁဵတ်းၶႅင်ႈၵၢၼ်ယၢၼ်မိူင်း ၵႂႃႇယူႇမိူင်းထႆးတၢင်ႇတီႈ ဢမ်ႇၼၼ်ၵေႃႈ ၵႂႃႇတၢင်ႇတီႈဢေႃႈ။ တႄႉဝႃႈ ႁႅင်းၸႂ်ၼႆႉ ႁဝ်းလူဝ်ႇၼႃႇ ႁဝ်းလႄႈ ဢၼ်တီႈမႃးပၼ်မႃးၼၼ်ႉ ဢမ်ႇမီးၼႆၵေႃႈ ၸင်ႇၸိူဝ်းဝူၼ်ႉၶုၵ်းၸႂ်လႄႈ ဢၼ်ၼႆႉၵေႃႈ တႅမ်ႈမႃးပဵၼ်ၸိူင်ႉၼင်ႇ ႁဝ်းဝႃႈ ၽၢႆႇပၢႆးၸႂ်ၶဝ် လွင်ႈၶိုၼ်ႈယႂ်ႇမႂ်ႇသုင်ၶဝ်ၼႆၵေႃႈ တေတႅမ်ႈမႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ တေလႆႈဝႃႈ မီးၽွၼ်းလီတႄႉၶႃႈဢေႃႈ။ မိူၼ်ၼႂ်းၶႃႈႁဝ်းၶဝ်ၼႆႉၵေႃႈ ၵႆႉယၢမ်ႈၵႂႃႇသိုဝ်ႉၶႃႈ တင်းဢူၺ်းၵေႃႉၸိူဝ်းၼႆႉႁႃႉ ပေႃးလူယဝ်ႉ မိူၼ်ၼင်ႇမၼ်းမီးႁႅင်းၸႂ်မႃး မိူၼ်ၼင်ႇဝႃႈၶႃႈၼေႃႈ ၸိူင်ႉၼၼ်တႄႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးယဝ်ႉၵေႃႈ ၼႂ်းပပ်ႉဢၼ်ၸဝ်ႈၵဝ်ႇတႅမ်ႈဢွၵ်ႇၵႂႃႇၼႆႉ တင်းမူတ်းမူတ်းၼႆႉ လႆႈၸႂ်ဢၼ်လႂ်လိူဝ်သေပိူၼ်ႈၶႃႈၼေႃႈ။ ဢၼ်ၼႆႉတႄႉ ႁဝ်းဝႃႈ ပေႃးထၢမ်ၸွမ်း ႁဝ်းဝႃႈ ပၢင်တၢႆးၵေႃႈ ဢၢမ်းၶိင်မူၼ်းၼေႃႈ။ ဢေႃႈ ႁဝ်းဝႃႈ ပေႃးဢဝ်တူဝ်ၸဝ်ႈၵဝ်ႇဝႃႈတႄႉၵေႃႈ မဵဝ်းၼိုင်ႈပပ်ႉ ပပ်ႉၼိုင်ႈပပ်ႉၼႆႉၵေႃႈ မၼ်းၵေႃႈမီးၶေႃႈၵႂၢမ်း ဢၼ်တီႈဢၼ်ႁဝ်းၶႃႈၶႂ်ႈပၼ်ၼၼ်ႉ ၵူႈၶေႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ႁၼ်ပိူၼ်ႈသူင်ၼမ်ႁဵတ်းလႄႈ လႆႈၸႂ်တႄႉၵေႃႈ ၶႃႈ ၵမ်ႈၼမ်ၼမ် တေႁၼ်ပဵၼ်ပပ်ႉ တွၼ်ႈတႃႇၵဝ်မီးၵဝ်ယူႇ ပပ်ႉၼိုင်ႈလႄႈ ပေႃႈမၢၵ်ႈမီးလႄႈ ပေႃႈၽၢၼ် သွင်ပပ်ႉၼႆၶႃႈၼႃႇ။ ဢေႃႈၶႃႈ။ မၼ်းၸိူင်ႉၼႆ ႁဝ်းဝႃႈ ၼႂ်းၽၢႆႇၶႄႇၵေႃႈမီးၼမ် ၽၢႆႇဢင်းၵိတ်ႉၵေႃႈမီးၼမ် ၽၢႆႇထႆးၵေႃႈမီးၼမ် ၼႂ်းဢၼ်ပဵၼ်ဢိၼ်ႇတိယႁဝ်းဢွၵ်ႇမႃးၵေႃႈမီးၼမ်ၼႃႇၼႆ ၼႂ်းၸိူဝ်းၼၼ်ႉၼႆႉ ႁဝ်းၶႃႈဢဝ်မႃးပိၼ်ႇ ပေႃးဢမ်ႇၶိုတ်းလႆႈၵွၼ်ႇၶႃႈၼႃႇ။ တင်းဝၼ်းတင်းဝၼ်းၼႆႉ ႁဵတ်း ၼိုင်ႈဝၼ်းႁဝ်းၶႃႈယဝ်ႉလႆႈၼိုင်ႈပပ်ႉၵေႃႈ ဢၼ်ႁဝ်းၶႃႈလူဝ်ႇဢဝ်ဢွၵ်ႇမႃးၼႆႉ မၼ်းသဵင်ႈလႆႈၵွၼ်ႇၶႃႈၼႃႇ။ မိူၼ်ၼင်ႇႁဝ်းၶႃႈဝႃႈ ၽၢႆႇပၢႆးသၢႆႉၵေႃႈ မိူင်းႁဝ်းဢမ်ႇပေႃးမီးၶႃႈၼႃႇ။ ၽၢႆႇပၢႆးသၢႆႉ ၽၢႆႇ IT ၸိူဝ်းၼႆႉၵေႃႈ ႁဝ်းၶႃႈမီး တီႈမိူင်းပိူၼ်ႈၸိူဝ်းၼႆႉ မၼ်းၵေႃႈပဵၼ်ပိုၼ်ႉထၢၼ် ပဵတ်ႉသိၵ်ႉမၼ်းၼႆႉ ပိူၼ်ႈပေႃးဢမ်ႇၸွႆႈဢဝ်ၶႃႈၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ တိုၵ်ႉပဵၼ်သႅင်ပဵၼ်ၶမ်းယူႇၼႆ ၵူႈၸိူဝ်ႉၵူႈလွင်ႈၼႆႉ မိူင်းႁဝ်းၼႆႉ မၼ်းၵေႃႈတိုၵ်ႉလူဝ်ႇၼမ်ၼႃႇလႄႈၼႆ ၵွပ်ႈၼၼ် ၸင်ႇလႆႈဝႃႈ ႁႂ်ႈမၼ်းယၢပ်ႇႁႃႉၼႆၵေႃႈ ဢမ်ႇယၢပ်ႇၶႃႈၼေႃႈ။ ပေႃးဝႃႈ ပေႃးႁဝ်းၶႃႈၶၢင်ႉဝႃႈမၼ်းယၢပ်ႇၵေႃႈ ႁဝ်းၶႃႈဢမ်ႇႁၢပ်ႇလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးတေဢဝ်ႁဵတ်း ဢဝ်ၼၼ်ႉႁဵတ်းၶေႃႈဢၢင်ႈၵေႃႈ ဢၼ်လႂ်ၵေႃႈ မၼ်းၵေႃႈဢမ်ႇပဵၼ်မႃးႁႂ်ႈဢၼ်ၶႃႈၼႃႇ။ ၵႆႉငိၼ်းၵေႃႈ ဢၼ်ၼႆႉၵႆႉငိၼ်းၶေႃႈၶႃႈၼေႃႈ။ ၵႆႉငိၼ်းၵူၼ်းၼုမ်ႇၶဝ်ၵမ်ႈၽွင်ႈၶႃႈၼေႃႈ ၵႆႉလၢတ်ႈဝႃႈ ပပ်ႉလိၵ်ႈတႆးၼႆႉ ၶႂ်ႈပၼ်ႁႅင်းယူႇ ၵူၺ်းၵႃႈဝႃႈ မၢင်ဢၼ်ၼႆႉ မၼ်းဢမ်ႇၼၼ်ဢွၵ်ႇ ၶဝ်ပေႃးလႆႈၵႂႃႇဢၢၼ်ႇတီႈၶၢင်ႈပိူၼ်ႈ လိၵ်ႈပိူၼ်ႈဢေႃႈ လိၵ်ႈတႆးၸင်ႇၵွႆႈဢွၵ်ႇမႃး ၸိူင်ႉၼႆၵေႃႈမီး။ ဢၼ်ၼၼ်ႉၶႃႈ လူဝ်ႇၶႂ်ႈလၢတ်ႈတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ပေႃးတေဝႃႈၼၼ်ၵေႃႈ ႁဝ်းဢမ်ႇဝႃႈတူၺ်းၵႆၶႃႈ ပိူဝ်ႈၼၼ် ၵႃႈႁဝ်းသိုဝ်ႉၶႃႈၼၼ်ႉ ဢမ်ႇၸႂ်ႈမိုဝ်းၼိုင်ႈၼႆလမ်းၶႃႈၼႃႇ။ မႃးမိူင်းၼႂ်းမိူင်းႁဝ်းၼႆႉ ပဵၼ်မိုဝ်းသွင် မိုဝ်းသၢမ် မိုဝ်းသီႇ မိုဝ်းႁႃႈ လၢႆလၢႆၶႃႈ။ ပိူၼ်ႈၶီႇၼၼ်ႉ မၼ်းပေႃးပီမၼ်းၼႆႉ မိူၼ်ၸိူင်ႉၵႃးဢၼ်ႁဝ်းၶႃႈမီးလမ်းၼေႃႈ။ မိူဝ်ႈပဵၼ်မၢႆတွင်းဝႆႉ မိူဝ်ႈပေႃႈသိုဝ်ႉပၼ်ၼႆႉၼႆႉ ဢသၢၵ်ႈမၼ်းပေႃးယႂ်ႇ ႁဝ်းတေၶီႇႁၼ်တေႃႇဝၼ်းမိူဝ်ႈၼႆႉၶႃႈၼႃႇ။ ပေႃးႁဝ်းတေၵုမ်ႇၵႂႃႇဝၼ်းၼၼ်ႉၼႆ ပိူဝ်ႈၼၼ် မိူင်းပိူၼ်ႈ ပိူၼ်ႈၶီႇဢဝ်မႃး မိူင်းႁဝ်းၼႆႉ ႁဝ်းယႃႇပေၸႂ်ႉၼမ်ၸႂ်ၶႃႈလူးၼႃႇ။ ယဝ်ႉၵေႃႈ ထႅင်ႈဢၼ်သမ်ႉ တေလႆႈဝႃႈၸိူင်ႉႁိုဝ်ၼႆ ပေႃးမိူင်းထႆးၼႆႉ တမ်သူမ်ႈလႄႈ တင်းၶဝ်ႈၼဵဝ်ၼႆႉ မိူင်းၶဝ်ၼႆႉ ပဵၼ်တၢင်းၵိၼ်ၶဝ်ၶႃႈၼႃႇၼေႃႈ။ ပေႃးၼၼ် မိူင်းပိူၼ်ႈပေႃးႁဵတ်းတမ်ၵိၼ်ၼႃႇ မိူင်းႁဝ်းၼမ်လူဝ်ႇတမ်ၵိၼ်ၼႆ ပေႃးႁဝ်းဝႃႈၼၼ်ၼႃႇ မၼ်းၵေႃႈဢမ်ႇသမ်ႇၽွတ်ႈၶႃႈလႄႈၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးယဝ်ႉၵေႃႈ ထႅင်ႈဢၼ်သမ်ႉ မိူင်းႁဝ်းၼႆႉ ပဵၼ်ယၢမ်ႈႁဵတ်းမုင်းၶႃး ဢမ်ႇလူဝ်ႇႁဵတ်းႁိူၼ်းတႄႉ ဢုတ်ႇတႄႉ ပေႃးဝႃႈလူဝ်ႇႁဵတ်းၽႃလၢႆးလူင် ပေႃးၼၼ် မိူင်းပိူၼ်ႈ ပိူၼ်ႈႁဵတ်းယူႇႁဵတ်းၼႆ ႁဝ်းသမ်ႉမႃးယိူင်ႈၶိုၼ်းမိူင်းပိူၼ်ႈၶႃႈလႃႇၼေႃႈ။ ဢၼ်ၼႆႉၵေႃႈ ၶႃႈတၢင်ႇပဵၼ်ၵႂၢမ်းတွၵ်ႇယဵၼ်ၶဝ်ဝႃႈၶႃႈၼႃႇ။ ပေႃးၸိူင်ႉၼၼ် ႁဝ်းဝႃႈ ၵွပ်ႈပိူဝ်ႈ ဢၼ်ၼႆႉသမ်ႉၼႆၵေႃႈ လွင်ႈယုပ်ႈယွမ်းမၼ်းတႄႉၵေႃႈ ၵူၼ်းမေႃႁဝ်းၶႃႈၵေႃႈမီးယူႇ ၵူၺ်းၵႃႈ ႁဝ်းၶႃႈသမ်ႉႁဵတ်းၶႃႈၼႃႇၼေႃႈ။ သမ်ႉမၢင်ၵေႃႉဝႃႈ ပႂ်ႉမွင်းၵေႃႉလဵဝ် ပိၼ်ႇၵူၺ်းတႄႉ ဢမ်ႇငၢႆႈၶႃႈၼႃႇ။ မၢင်ၸိူဝ်းပၼ်မႃး တီႈၶႃႈၼမ်ၼႃႇၼႃႇ ဢၼ်ပိူၼ်ႈပၼ်မႃးႁႂ်ႈၶႃႈပိၼ်ႇၼႆႉ မီးပဵၼ်သိပ်းပဵၼ်သၢဝ်း ၸိူင်ႉသိုဝ်ႈပပ်ႉၼႆႉၵေႃႈ ၵႅမ်ႈမိူဝ်း ဢၼ်ၼႆႉၵေႃႈ ၵႅမ်ႈမိူဝ်း ဢေႃႈ ဢၼ်ၼႆႉၵေႃႈ လီလူ သၢမ်ပီလႃႇၼႆႉ ႁဝ်းဝႃႈၶဝ်သုမ်ႇပိၼ်ႇလႃႇ ႁဝ်းၼႆႉ ယႃႇပေမႃးဝႆႉပၼ်ၵူၼ်းၵေႃႉလဵဝ်လူးၼႆ။ ၶဝ်ဝႃႈ ဢၼ်ၼႆႉၵေႃႈ ၶိုၵ်ႉၵႃႈသႃႇ ဢၼ်ၼႆႉၵေႃႈ ၶိုၵ်ႉၵႃႈၼႆ။ ႁဝ်းဝႃႈ သင်ၸိူဝ်ႉႁဝ်းဝႃႈၼေႃႈ သင်ဝႃႈ 1 ပီၼႆႉ မိူၼ်ၸိူင်ႉႁဝ်းဝႃႈ ၶႃႈပိၼ်ႇယဝ်ႉသွင်ပပ်ႉၼႆ 1 ပီၼႆႉ သင်ၵေႃႈယဝ်ႉသွင်ပပ်ႉၵူၺ်းၶႃႈ။ သင်ၸိူဝ်ႉဝႃႈ ၵူၼ်းၼႆႉ ႁဝ်းၶႃႈမီး 10 ၵေႃႉ ပိၼ်ႇဢွၵ်ႇယဝ်ႉၼိုင်ႈပပ်ႉၵူၺ်းၵေႃႈ ပွင်ႇဝႃႈ ပပ်ႉႁဝ်းၼႆႉ 1 ပီၵူၺ်းၼႆ ၵူၼ်းၼိုင်ႈၵေႃႉၼႆႉ သမ်ႉသင်မၼ်းပေႃးၵႂႃႇပဵၼ် 10 ပပ်ႉၵေႃႈၶႃႈၼႃႇ။ ဢၼ်မႃးဝႃႈတီႈၶႃႈ 50 ၵေႃႉၼၼ်ႉၼႆႉ ႁႂ်ႈၶႃႈၵႂႃႇပိၼ်ႇၼႃႇ 50 ပပ်ႉၼႆႉ မိူဝ်ႈလဵဝ်ၸႂ်ႉမႃး ၶဝ်ႈတင်း 6 ပီ 7 ပီၼႆႉၼႆႉ တိုၵ်ႉယဝ်ႉ 51 ပပ်ႉၵူၺ်း။ ၵူၺ်းၵႃႈ သင်ၸိူဝ်ႉဝႃႈ ၵူၼ်း 50 ၵေႃႉ ပိၼ်ႇယဝ်ႉ 1 ပီ ၼိုင်ႈပပ်ႉၼႆႉ ၼႂ်းၶၢဝ်းတၢင်း 6 ပီၼႆႉ ႁဝ်းပေႃးၵႂႃႇလႆႈၼမ်ၼႃႇၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်ၶႃႈ ၶႂ်ႈဝႃႈတႄႉၵေႃႈ ႁဝ်းယႃႇပေပႂ်ႉၵေႃႉလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵူၺ်းၵႃႈ ဢၵျၢင်ႉမိူင်းႁဝ်းသမ်ႉ ၸႂ်ယႂ်ႇ ဢဝ် မွၵ်ႇၵွၼ်ႇၼႆႉ ၵီႈႁၢင်ႈလီၼႃႇ ၸွမ်းလွႆၼႆၵေႃႈ ၵႂႃႇငွၵ်ႈတူၺ်းၵေႃႈ ႁဝ်းသမ်ႉမႃးၽုၵ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မိူၼ်ၼင်ႇတႃႇပၢၼ်ယၢမ်းတေႃႈလဵဝ်ၶႃႈၼေႃႈ မိူၼ်ပၢႆးဢၢင်ႇထီႇၵေႃႈ ၶိုတ်းၵၢပ်ႈမႃးႁႅဝ်လႄႈ ၵမ်ႈၼမ်ၼႆႉ တေဢမ်ႇပေႃးဢၢၼ်ႇလိၵ်ႈဢၢၼ်ႇလၢႆးၼႂ်းပပ်ႉယဝ်ႉ ၵွပ်ႈပိူဝ်ႈၼၼ်လႄႈ တႃႇတေႁႂ်ႈပေႃးဝႃႈ ဢဝ်ၵၢၼ်တႅမ်ႈလိၵ်ႈလၢႆးၼႆႉ မႃးႁဵတ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉၵႂႃႇၼၼ်ႉ ႁၼ်ထိုင်ဝႃႈ မီးလွင်ႈယၢပ်ႇလႄႈ လွင်ႈၶဵင်ႇတႃႉၸိူင်ႉႁိုဝ်ၼႆဢေႃႈ။ ဢေႃႈ ပိူဝ်ႈဢဝ်ဢၼ်ၼႆႉတႄႉ ႁဝ်းလၢတ်ႈလွင်ႈလူၺ်ႈၶိုၼ်း လုင်းတၢင်းၵေးၼေႃႈ။ လုင်းတၢင်းၵေးၼႆႉၵေႃႈ ယၢမ်ႈပဵၼ်ၽူႈတႅမ်ႈလိၵ်ႈ ၼႂ်းတႆးႁဝ်းမႃး မိူဝ်ႈၵူႈပွၵ်ႈ။ မၼ်းဝႃႈ တႅမ်ႈလိၵ်ႈၼႆႉ တႅမ်ႈႁႅဝ်ၵေႃႈ မိူၼ်ၸိူင်ႉဝႃႈ ႁဵတ်းလႆႈလဵင်ႉတွင်ႉလႆႈၼေႃႈ။ ၵူၺ်းၵႃႈ ဝၢႆးမၼ်းမႃး ၽိူဝ်ႇဝႃႈ မႃးၽေႃႇယႃႈယႃႁေလႄႈ ႁဵတ်းပဵၼ်လိၵ်ႈၵေႇယႃႈယႃၵႂႃႇႁေလႄႈ ႁၼ်တေႃႇဝၼ်းမိူဝ်ႈၼႆႉၼႆႉ ဢဝ်လဵင်ႉတွင်ႉလႆႈ ယဝ်ႉၵေႃႈ မိူၼ်ၼင်ႇႁဝ်းဝႃႈ ဢဝ်ၵိုၵ်းတိုဝ်ႉၵိုၵ်းသဵင် ယႃႈႁဝ်းဝႃႈ ယႃႈမိူၼ်ၸိူင်ႉႁဝ်းဝႃႈ မႁႃႇၽီႇသေးဝႃႈ ယႃႈၵီႈလႅတ်းဝႃႈ သင်သင်ဝႃႈ ၸိူဝ်းၼႆႉၼႆႉ ဢဝ်ၼၼ်ႉမႃးႁဵတ်းမႃးၽေႃႇၵေႃႈ မၼ်းဝႃႈ လႆႈဢဝ်လဵင်ႉတွင်ႉလႆႈ ၵႃႈလႆႈဢဝ် ၸွႆႈလုၵ်ႈၸွႆႈလၢင်းပႃးၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶေႃႈတွပ်ႇမၼ်း ၸဵမ်မိူဝ်ႈၼၼ်ႉတႄႉ မၼ်းမီးမႃးၶႃႈၼႃႇ။ ပေႃးဝႃႈႁဝ်းတႅမ်ႈလိၵ်ႈႁေလႄႈ ႁႂ်ႈပေႃးႁဵတ်းၵိၼ် ႁႃၵိၼ်လဵင်ႉတွင်ႉလႆႈတႄႉၵေႃႈ ငၢႆႈႁႅင်းၼႆ။ ၵွပ်ႈပိူဝ်ႈဝႃႈ မိူင်းႁဝ်းၼေႃႈ မၼ်းမိူၼ်ၸိူင်ႉမိူင်းပိူၼ်ႈၶႃႈၼႃႇ။ ပေႃးဝႃႈမိူင်းပိူၼ်ႈၼႆႉၼႆႉ ႁဝ်းမႃးလၢတ်ႈတီႈဢၼ်ငၢႆႈငၢႆႈမၼ်းၵေႃႈ မိူၼ်ၸိူင်ႉၼင်ႇ ႁဝ်းဝႃႈမိူင်းသီႇႁူဝ်ႇၶဝ်ၵေႃႈလီ မိူင်းလၼ်ႇတၢၼ်ႇၶဝ်ၵေႃႈလီ မိူင်းထႆးၵေႃႈလီ ၼၼ်ႉတၢင်ႇမိူင်းၵေႃႈလီ လႄႈ လိူဝ်ႁဵၼ်းၼႂ်းမိူင်းႁူမ်ႈတုမ်ၼႆႉၼႆႉ မွင်းဝႃႈမၼ်းတေဢွၵ်ႇဝႆႉၼႆ ၵူၼ်းဢၼ်တေပႂ်ႉသင်ႇမၼ်း ႁူင်းတူၺ်းလိၵ်ႈ ၵႆႉၶေႃးလိၵ်ႈၵႃႈလႂ် ၵႆႉၸၼ်ႉၸွၼ်ၵႃႈလႂ် ၼိုင်ႈဢၼ်ၼႃႇ ၼိုင်ႈၶေႃးလိၵ်ႈၼိုင်ႈဢၼ်ၼႆႉ ပိူၼ်ႈတေဢဝ်ဝႆႉလၢႆပၢၵ်ႇလၢႆသိပ်းၼႆ မၼ်းမီးဝႆႉၵမ်းလဵဝ်ၼၼ်ႉၼႃႇၼေႃႈ။ ယၢမ်ႈမီးလၢၼ်ႉပပ်ႉၼႃႇ ဝၢႆးမႃးၼႆႉ ဢဝ်ယဵၼ်းပဵၼ်လၢၼ်ႉၶၢႆၶူဝ်းပႅတ်ႈယဝ်ႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တၢင်ႇတီႈၵေႃႈ ဢၼ်ပဵၼ်လၢၼ်ႉပပ်ႉႁေၵေႃႈ လႆႈႁၢႆၵႂႃႇၵေႃႈၼမ် ၵွပ်ႈပိူဝ်ႈ ၸိူင်ႉဝႃႈ ယႃႇပေထၢမ်ဝႃႈ ၵူၼ်းၶၢႆပပ်ႉလိၵ်ႈၼၼ်ႉ တေလဵင်ႉတွင်ႉလႆႈၼေႃႈ၊ ၵူၼ်းတႅမ်ႈမၼ်းၼၼ်ႉ တေဢဝ်ၵၢၼ်ပပ်ႉလိၵ်ႈပပ်ႉလၢႆးႁေ တႅမ်ႈသေလႄႈ တေႁဵတ်းႁႂ်ႈမၼ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉလႆႈ ဢမ်ႇလႆႈတႄႉ ႁဝ်းၵေႃႈဝႆႉတူၺ်းတွၼ်ႈ။ ၵူၺ်းၵႃႈ ၵူၼ်းၶၢႆပပ်ႉလိၵ်ႈ မၢင်ၸိူဝ်းတႄႉ လၢၼ်ႉၶၢႆပပ်ႉၼၼ်ႉ ဢဝ်ယဵၼ်းပဵၼ်လၢၼ်ႉၶၢႆၶူဝ်းၵေႃႈ မီးတင်းၼမ်ဢေႃႈၼႃႇ။ ၶႃႈ။ ဢၼ်ၼႆႉတႄႉၵေႃႈ ႁဝ်းၵႂႃႇၼႄ ႁဝ်းဢမ်ႇၼႄၽႂ်လႄႈၼေႃႈ၊ ႁဝ်းဝႃႈ ႁဝ်းလၢတ်ႈၸွမ်းၼင်ႇ ဢၼ်မၼ်းပဵၼ်ယူႇမိူဝ်ႈလဵဝ်ၼၼ်ႉၶႃႈၼႃႇ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ၊ ႁဝ်းဝႃႈ ဢၼ်ၼၼ်ႉ ႁဝ်းၵေႃႈ ဢမ်ႇၸႂ်ႈဝႃႈ ႁဝ်းၵေႃႈတေမုင်ႈမွင်းႁႂ်ႈၼႂ်းပပ်ႉလိၵ်ႈၼႆႉ ၶိုၼ်ႈတင်းမူတ်းတင်းတႅင်ႈၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈ တေလႆႈဝႃႈၸိူင်ႉႁိုဝ် မၼ်းပဵၼ်ၵၢၼ်ဢၼ်ႁဝ်းႁၵ်ႉၶႃႈၼေႃႈ၊ မၼ်းပဵၼ်ၵၢၼ်ဢၼ်ႁဝ်းႁၵ်ႉ၊ မၼ်းပဵၼ်ဝႃႇသၼႃႇႁဝ်း၊ မၼ်းပဵၼ်တူၼ်ႈၸႂ်ႁဝ်း၊ မၼ်းပဵၼ်ၼမ်ႉၸႂ်ႁဝ်း ၶႂ်ႈႁဵတ်းၼႆလႄႈ မၼ်းမိူၼ်ၸိူင်ႉဝႃႈ မျၢတ်ႈၵေႃႈတိုၼ်းတေႁဵတ်း၊ သုမ်းၵေႃႈတိုၼ်းတေႁဵတ်း၊ လႆႈၵေႃႈတိုၼ်းတေႁဵတ်း၊ ဢမ်ႇလႆႈၵေႃႈတိုၼ်းတေႁဵတ်းၼႆတႄႉၵေႃႈ တိုၼ်းဢဝ်ၼႆႁေၵေႃႈ ၽင်ၸႂ်သႂ်ႇမႃးၼၼ်ႉၼႃႇၼေႃႈ။ ၵွပ်ႈသင်လႄႈ မီးယိူင်းဢၢၼ်းဝူၼ်ႉၸိူင်ႉၼင်ႇၼႆ မိူဝ်ႈပီ 2014 15 ၼၼ်ႉၼႆႉ မၼ်းတေပဵၼ်ပွႆးဝၼ်းၵိူတ်ႇၸဝ်ႈၶူးလူင် တေႃႇၵႃႇ ၶမ်းမၢႆထမ်ႇမသႃႇမိ တီႈလၢႆးၶႃႈၼႃႇ။ မိူဝ်ႈၼၼ်ႉၼၼ်ႉၼႆႉ လႆႈႁၼ်ၸဝ်ႈၶူးလူင် ယၢမ်ႈတုၵ်းယွၼ်း မိူဝ်ႈၼၼ်ႉ လႆႈႁၼ်မၼ်းၸဝ်ႈတုၵ်းယွၼ်းၼႆႉ မီးသၢမ်ၶေႃႈၶႃႈၼႃႇၼေႃႈ။ ၶေႃႈမၢႆၼိုင်ႈၼႆႉၶႃႈ ႁႂ်ႈမီးၽူႈတႅမ်ႈလိၵ်ႈဢွၵ်ႇမႃးၼမ်ၼမ် ပိၼ်ႇလိၵ်ႈမႃးၼမ်ၼမ်ၼႆ ၶေႃႈၼိုင်ႈၶႃႈၼႃႇၼေႃႈ။ ၶေႃႈထူၼ်ႈသွင်သမ်ႉ ႁႂ်ႈဢၼ်ၶႃႈၼႃႇ ႁႂ်ႈမီး ႁႂ်ႈၽုၵ်ႇတူၼ်ႈမႆႉၼမ်ၼမ်။ ၶေႃႈမၢႆသၢမ်သမ်ႉ ႁႂ်ႈမီး သၵေႃးလႃးသျိပ်ႉ တွၼ်ႈတႃႇလုၵ်ႈဢွၼ်ႇ ၵူၼ်းၼုမ်ႇႁဝ်း ႁႂ်ႈပေႃးၸၢင်ႈၵႂႃႇႁဵၼ်းလိၵ်ႈၼမ်ၼမ်ၼႆ။ ၼႂ်းၵႃႈသၢမ်ၶေႃႈၼၼ်ႉတႄႉၵေႃႈ ဢဝ်ၽင်ၸႂ်ဝႆႉၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈၼၼ်ႉတႄႉၵေႃႈ ႁဝ်းၵေႃႈဢမ်ႇၸႂ်ႈပဵၼ်ၽူႈတႅမ်ႈလိၵ်ႈၼေႃႈ ပႆႇပဵၼ်တႅမ်ႈ။ ပိူဝ်ႈ 2018 မႃး ၵႆႉတႅမ်ႈၶႃႈလႄႈၼေႃႈ၊ ယၢၼ်ဝႆႉ 3 ပီ ၸင်ႇၵႆႉပဵၼ်တႅမ်ႈ။ ဢဝ်ၼၼ်ႉၽင်ၸႂ်သႂ်ႇဝႆႉၽွင်ႈႁေၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁၼ်ထိုင်ဝႃႈၸိူင်ႉႁိုဝ်ၼႆ ဢၼ်ႁဝ်းႁဵတ်းၼၼ်ႉ ပေႃးၵႂႃႇတႅၵ်ႈၵၼ်တင်းၵူၼ်းလူင် မိူၼ်ၸိူင်ႉၼင်ႇႁဝ်းဝႃႈ ၸဝ်ႈသြႃႇၸဝ်ႈၶူးၶဝ်ႁဵတ်းတႄႉတႄႉၼၼ်ႉၼႃႇ ဢၼ်ႁဝ်းႁဵတ်းၼၼ်ႉ မၼ်းပဵၼ်လွင်ႈႁိုဝ်ၶႃႈၵၼ်ၼေႃႈ၊ မၼ်းပဵၼ်လွင်ႈႁိုဝ်ၸႂ်သင် ႁဝ်းၵေႃႈဢဝ်တီႈႁႅင်းၸႂ်ၶဝ်ၸဝ်ႈႁဵတ်းမႃးၼၼ်ႉၵေႃႈဝႃႈ ဢၼ်ၶဝ်ႁဵတ်းၼၼ်ႉ မၢင်ပွၵ်ႈၵေႃႈ မၼ်းဢမ်ႇၸႂ်ႈတိုၼ်းတွၼ်ႈတႃႇတူဝ်ၶဝ်ၶႃႈလႄႈၼေႃႈ၊ မၼ်းၵေႃႈႁဵတ်းဝႆႉတွၼ်ႈတႃႇၵူၼ်းတင်းၼမ်ၼႆ။ ဢၼ်ႁဝ်းၵေႃႈ ႁဝ်းဝႃႈ ဢၼ်ႁဝ်းႁဵတ်းၼၼ်ႉ ၶႂ်ႈႁႂ်ႈမၼ်းပဵၼ်ဝႆႉတွၼ်ႈတႃႇၵူၼ်းတင်းၼမ် ၽႂ်လႂ်မႃးလူၵေႃႈ ႁႂ်ႈမၼ်းပေႃးတိူဝ်းသၢၼ်ၶႃႈၼႃႇၼေႃႈ။ ၼႃႇၵေႃႈယဝ်ႉ သႃႇၵေႃႈယဝ်ႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ႁိုဝ်ၵေႃႈယဝ်ႉ ဢမ်ႇႁိုဝ်ၵေႃႈယဝ်ႉၼႆ တေပဵၼ်ၵၢၼ်လဵင်ႉတွင်ႉၵေႃႈလီ ဢမ်ႇပဵၼ်ၵၢၼ်လဵင်ႉတွင်ႉၵေႃႈလီၼႆ ဢၼ်ဝႃႈတေသိုပ်ႇပႆၵႂႃႇတႄႉၵေႃႈ တေသိုပ်ႇပႆၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇယူႇၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ မိူၼ်ၼင်ႇဝႃႈၶႃႈၼေႃႈ ၼႂ်းၵႄႈငဝ်းလၢႆး ယၢပ်ႇၽိုတ်ႇလၢႆဢၼ်လၢႆလွင်ႈၶႃႈၼေႃႈ။ ပေႃးမႃးတူၺ်း ၽူႈတႅမ်ႈလိၵ်ႈမၼ်းၵေႃႈ ဢမ်ႇပေႃးမီးၼမ်၊ ၵူၼ်းဢၢၼ်ႇမၼ်းၵေႃႈ ဢမ်ႇပေႃးမီးၼမ်ၼႆႁႄႉလႄႈ ပေႃးၼၼ် ၼင်ႇႁိုဝ် ၵၢၼ်လိၵ်ႈလၢႆးတႆးႁဝ်းၶႃႈၼႆႉ တေဢမ်ႇမွတ်ႇႁၢႆၵႂႃႇၼၼ်ႉ ႁၼ်ထိုင်ဝႃႈ ႁဝ်းသမ်ႉထုၵ်ႇလီႁဵတ်းၸိူင်ႉႁိုဝ်ၶႃႈၼေႃႈ။ ၼႆႉတႄႉၵေႃႈ ပိူဝ်ႈဢဝ်ၵႂၢမ်းထုင်းႁဝ်းဝႃႈ မိူဝ်ႈၵူႈပွၵ်ႈၼႆႉ လိၵ်ႈၽႂ်ႁိူဝ်ႈႁိူင်းၵေႃႈ မိူင်းမၼ်းၶိုၼ်ႈယႂ်ႇၶႃႈၼႃႇၼေႃႈ။ လိၵ်ႈၽႂ်ၶိုၼ်ႈယႂ်ႇၵေႃႈ မိူင်းမၼ်းၸိူဝ်ႉၶိူဝ်းမၼ်းႁိူဝ်ႈႁိူင်းၼႆ ႁဝ်းတူၺ်းဢဝ်ၸိူင်ႉဝႃႈၶႃႈၼႃႇ ႁဝ်းတူၺ်းဢဝ် မိူၼ်ၼင်ႇၶႄႇၶဝ်ၵေႃႈလီ ဢမေႇရိၵၢၼ်ႇၶဝ်ၵေႃႈလီ ၵူၼ်းၼွၵ်ႈမိူင်းၵေႃႈလီၼႆ ႁဝ်းၶႃႈတူၺ်းပီႈၼွင်ႉၶႄႇ ႁဝ်းဢမ်ႇတူၺ်းၵႆၶႃႈ ၶဝ်ၵႂႃႇၵႃႈလႂ် ၶဝ်တိုၼ်းဢဝ်လိၵ်ႈၶဝ်ပႃးႁႂ်ႈၼႃႈႁိူၼ်းၵမ်းလဵဝ်ၶႃႈၼႃႇ။ ဝႃႈၵႂႃႇႁွတ်ႈၼႂ်းမိူင်းထႆးၵေႃႈလီ ဝႃႈမီးၼႂ်းမိူင်းႁဝ်းၵေႃႈလီ ဝႃႈမီးၼႂ်းယွင်ႁဝ်းၵေႃႈလီ ႁဝ်းၵႂႃႇၼႆႉ ၶဝ်ၼၼ်ႉပဵၼ်ႁိူၼ်းသင် ႁဝ်းဢမ်ႇတၢပ်ႈထၢမ်ၶႃႈၼႃႇ။ တူဝ်လိၵ်ႈလႅင်လႅင် တူဝ်လိၵ်ႈၶႄႇၶဝ် ပိူဝ်ႈပႃးဝႆႉၵႂႃႇၼႆႉ ၶဝ်ပွၵ်ႈဝႃႈ ၶဝ်ၵေႃႈတိုၼ်း ပိူဝ်ႈဢဝ်လွင်ႈလိၵ်ႈလွင်ႈလၢႆးၶဝ်ဝႃႈၼႆႉ ၶဝ်တိုၼ်းပၼ်ႁႅင်းၶႃႈၼႃႇၼေႃႈ။ ယဝ်ႉၵေႃႈ ၵႂၢမ်းၶဝ် ၽႃႇသႃႇၶဝ်ၼႆႉ ၶဝ်တိုၼ်းပၼ်ႁႅင်း။ ၶဝ်ဢမ်ႇဝႃႈ ၶဝ်ဢမ်ႇၵူဝ်ဝႃႈ ပိူၼ်ႈဝႃႈၶဝ်ၼႆႉပဵၼ်ၶႄႇလူင် ၶဝ်လၢတ်ႈၵႂၢမ်းၶႄႇလူင်ၼႆ ၶဝ်ဢမ်ႇဝႃႈၶႃႈၼႃႇ။ ပိူၼ်ႈၶႂ်ႈဝႃႈ ဝႃႈပိူၼ်ႈၽွၼ်းၶဝ်ၼၼ်ႉတႄႉ ပိူၼ်ႈမႃးၼႆၵေႃႈ လိၵ်ႈၶႄႇတိုၼ်းပႃးဝႆႉၵႃႈတီႈတၢင်းၼႃႈႁိူၼ်း ၵႂႃႇၼၼ်ႉၵေႃႈ ၽၵ်းတူတီႈၶဝ်ႈႁိူၼ်းၼႆ။ ဢၼ်ၼႆႉ ပွင်ႇဝႃႈ ၶဝ်ၵေႃႈပဵၼ်တွၼ်ႈသွၼ်ႁဝ်းဢႃႈၼႃႇ။ ၸိူဝ်းမူင်ႈၵေႃႈမူင်ႈမႅင်း ၸိူဝ်းပႅင်းၵေႃႈမႅင်းၵေႃႈလူဝ်ႇႁၵ်ႉၼႆ။ ဢၼ်ၼၼ်ႉၼႆႉ မၼ်းၶႂ်ႈမႃးၼႄပၼ်ဝႃႈ ႁဝ်းပဵၼ်ၶိူဝ်းတႆးၵေႃႈ ဢမ်ႇၼၼ်ၵေႃႈ ၸိူဝ်းႁဝ်းၶႃႈမေႃလိၵ်ႈလၢႆးတႆး ဢမ်ႇၼၼ်ႁဝ်းၶႃႈ ဢမ်ႇဝႃႈပီႈၼွင်ႉတႆးၵူၺ်းၼၼ်ႉၶႃႈၼႃႇၼေႃႈ ႁႄႉၵူႈၸၢဝ်းၶိူဝ်း ၶိူဝ်းၽႂ်ၶိူဝ်းမၼ်းၼႆႉ ႁဝ်းဝႃႈ ပေႃးၶႃႈႁႂ်ႈမၼ်းႁၢႆၼႆ ၼိုင်ႈၵေႃႈ ႁဝ်းၶႃႈလူဝ်ႇပၼ်ႁႅင်းၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပၼ်ႁႅင်းၵၼ်ၼႆၵေႃႈ ႁဝ်းလၢတ်ႈတီႈသူပ်းၵူၺ်းတႄႉၵေႃႈ မၢင်ၸိူဝ်းၵေႃႈဝႃႈ မႃးပၼ်ႁႅင်းၼႃႇ ယိင်းၸိူဝ်း မၢင်မဵဝ်းၼႆႉ ပၼ်ၽၢႆႇ PDF ပပ်ႉ ဢၼ်တႅမ်ႈဝႆႉၼၼ်ႉၼႃႇ ပၼ်ႁဝ်းလူလႆႈႁႃႉၼႆၵေႃႈဝႃႈ ၽၢႆႇၵေႃႈႁႂ်ႈပၼ်ၵႂႃႇပႃးဝႃႈၼေႃႈ ပၼ်ႁႅင်းထိုင်မွၵ်ႈၼၼ်ႉၵၼ်ၼႃႇ။ ယဝ်ႉၵေႃႈ မၢင်ၸိူဝ်းမႃး ပိူၼ်ႈဢၼ်ၵေႃႈၼႆဝႃႈ ဢၼ်တႅမ်ႈၸိူဝ်းၼၼ်ႉၼႆဝႃႈ ႁဝ်းယူႇတၢင်ႇမိူင်း ႁဝ်းဢမ်ႇၸၢင်ႈလူၼႆဝႃႈ ယဝ်ႉၵေႃႈဢဝ် PDF ၽၢႆႇမၼ်းၼၼ်ႉ ပၼ်ၾရီးႁေၵေႃႈ ႁႂ်ႈလႆႈလူၼိူဝ်ဢွၼ်ႇလၢႆး ဢမ်ႇလႆႈႁႃႉၼႆဝႃႈၼေႃႈ။ ပီႈၼွင်ႉႁဝ်းၵေႃႈ ပၼ်ႁႅင်းၵၼ်ထိုင်မွၵ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၶႃႈၶႂ်ႈဝႃႈတႄႉၵေႃႈ ၶႂ်ႈႁႂ်ႈသင်ထုၵ်ႇတႄႉၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၵေႃႈ လူလိၵ်ႈၼမ်ၼမ်ၼၼ်ႉၶႃႈၼႃႇၼေႃႈ။ လူလိၵ်ႈၼမ်ၼမ် ပေႃးႁဝ်းၶႃႈလူလိၵ်ႈၼမ်ၼမ်ၵွၼ်ႇ ႁဝ်းၵေႃႈၸင်ႇတေတၼ်းၶိုတ်းပိူၼ်ႈဝႃႈ ပိူၼ်ႈႁဵတ်းသင်ယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႇၼေႃႈ။ ၵမ်ႈၼမ် ႁဝ်းၵႆႉဢဝ်လႄႇဢဝ်လွင်ႈၽိင်ႈ ဢၼ်လွၵ်ႇလွၵ်ႇ ၵူဝ်ပူႇပၢတ်ႇဝႃႈ ၵူဝ်ပဵၼ်ၼၼ်ပဵၼ်ၼႆဝႃႈ ပေႃးလူလိၵ်ႈၵၢင်ၶိုၼ်းၼႆႉ ဢမ်ႇၵူဝ်တၢမ်မွတ်ႇႁႃႉၼႆၵႂႃႇၸိူင်ႉၼၼ်ၼႆ ပေႃးဢဝ်ၵႂၢမ်းဢၼ်လႄႇမႃးႁႃယွၵ်ႇၵၼ် မိူဝ်ႈၵူႈပွၵ်ႈမႃးၸႂ်ႉတႄႉၵေႃႈ မိူဝ်ႈလဵဝ်တႄႉ မၼ်းၶိုတ်းပိူၼ်ႈဢဝ်ၶႃႈၼႃႇ။ ဢေႃႈၶႃႈ ပေႃးဝႃႈ လိၵ်ႈၼႆႉ ႁဝ်းၵေႃႈလူၼမ်ၵႃႈၵေႃႈ မၼ်းတိုၵ်ႉပဵၼ်ၽွၼ်းလီႁဝ်းၵႃႈၶၼ်ၼၼ်ႉ။ ၵမ်ႈၼမ်ၼမ် မိူင်းႁဝ်းၼႆႉ ဢွၼ်ၵၼ်ၵႆႉလႄႇလူလိၵ်ႈၼႆႉ ၵႂႃႇထွမ်ႇလိၵ်ႈၼႆႉ ထွမ်ႇမိူဝ်ႈလႂ်ၼႆႉ မီးမိူဝ်ႈပၢင်မႃႇသႃႇၵူႈၸၢႆးၶႃႈလႄႈ ၵၢၼ်လူႉၵၢၼ်တၢႆၶႃႈၼႃႇ။ ၵႂႃႇထွမ်ႇႁႃႉၼႆၵေႃႈ ဢမ်ႇၸႂ်ႈၵေႃႈ ပေႃးတၢင်းၼိူဝ်ၼႆႉ တေပဵၼ်ၵူၼ်းထဝ်ႈၶဝ် ၼင်ႈၵႂႃႇထွမ်ႇလိၵ်ႈလူင်ႁေ တၢင်းတႂ်ႈႁမ်ႉၵႂႃႇတေႃႇၽႆႉႁေၼႆ ႁႂ်ႈပေႃးသူင်ၸႂ်တႄႉတႄႉလႄႈ ႁႂ်ႈပေႃးၶႂ်ႈလူၼႆ ၵမ်ႈၼမ်ၼမ်ၼႆႉၵေႃႈ ႁၼ်ဢေႇဝႆႉ။ ၵူၺ်းၵႃႈဝႃႈ ဝၼ်းၼၼ်ႉသေတႃႉၼႆၵေႃႈ ပေႃးႁဝ်းၶႃႈဢမ်ႇႁဵတ်းၼၼ်ႉ လႆႈၶႅၼ်းၼႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ပေႃးႁဝ်းႁဵတ်းဝႆႉ ၸူဝ်ႈပၢၼ်ႁဝ်းၼႆႉၼႆ ယူႇဝႃႈ ထႅင်ႈပၢၼ်တၢင်းၼႃႈမႃး တေတိုဝ်းသၢႆႁဵတ်းၼႆၵႂႃႇယူႇယူႇ ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းပီႈၼွင်ႉတႆးႁဝ်းၶႃႈ ၵူႈၵေႃႉ ဢွၼ်ၵၼ် သူင်လူလိၵ်ႈလူလၢႆးၵၼ် ဢွၼ်ၵၼ်ပၼ်ႁႅင်းၵၼ်ၼၼ်ႉၼႃႇၼေႃႈ။ ပေႃးႁဝ်းၶႃႈပၼ်ႁႅင်းၵၼ်တႄႉတႄႉၵွၼ်ႇ ႁဝ်းၶႃႈၵေႃႈ ၸင်ႇတေၸၢင်ႈဢွၵ်ႇလႆႈၼမ်ၼမ်။ ပေႃးႁဝ်းၶႃႈဢွၵ်ႇၼမ်ၼမ်ၵေႃႈ ၶႅၼ်းတေႃႈပၼ်ႁႅင်းၼမ်ၼမ်လႄႈ ဢၼ်ၼႆႉတႄႉၵေႃႈ ၶႂ်ႈတိုၵ်းသူၼ်းၼင်ႇၼၼ်ၶႃႈၼႃႇ။ ဢေႃႈ ပိူၼ်ႈၼၼ်ႉ သင်ဝႃႈ ၶႂ်ႈပၼ်ႁႅင်းပပ်ႉလိၵ်ႈ ဢၼ်တီႈၶိင်းသိူဝ်တႅမ်ႈဢွၵ်ႇၼႆႉၶႃႈၼေႃႈ တေလႆႈပၼ်ႁႅင်းတီႈလႂ်ၽွင်ႈ ၸိူင်ႉႁိုဝ်ၽွင်ႈဢေႃႈ။ မိူဝ်ႈၼၼ်ႉတႄႉ မိူဝ်ႈၶႃႈတိုၵ်ႉမီးတီႈလၢႆးၶႃႈတႄႉၵေႃႈ ၵွင်မၢင်ပွၵ်ႈၵေႃႈ မိူဝ်ႈပႆႇလူင်းၶႃႈၼႃႇၼေႃႈ မိူဝ်ႈၼၼ်ႉၼႃႇ ၽွင်လူင်းမႃးပႆႇၶိုင်ၶႃႈၼႃႇ မိူဝ်ႈပႆႇလူင်းၼၼ်ႉတႄႉၵေႃႈ ပပ်ႉၼႆႉ ဢဝ်ၵႂႃႇဝႆႉၸွမ်းလၢၼ်ႉပပ်ႉ လၢႆလၢႆလၢၼ်ႉၼႆၶႃႈလႄႈ ယဝ်ႉၵေႃႈ ႁဝ်းဢမ်ႇတၼ်းတူၺ်းၸွမ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉႁဝ်းဝႃႈ ဢၼ်ၸမ်ၸမ် ဢၼ်ပဵၼ်ယူႇမိူဝ်ႈလဵဝ်လႄႈ ဢၼ်တိုၵ်ႉၵိုတ်းႁႂ်ႈလႆႈ ဢၼ်ဝွတ်ႈ ဢမ်ႇၶၢတ်ႇၼႆၵေႃႈ ၼႆ မိူဝ်ႈလဵဝ် တေမီးဝႆႉတီႈ လၢၼ်ႉဝူင်းဝၼ်း တူၼ်ႈတီး ၼီႈလုင်းတၢင်းၵေးၶႃႈၼေႃႈ တီႈႁိူၼ်းၶဝ်ၵေႃႈ တီႈႁႃႈၸၼ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ တေမီးထႅင်ႈလၢၼ်ႉ လုင်းဢွင်ႇပုၼ်ႉ တၢင်လူင် တၢင်းၸၢၼ်းၵၢတ်ႇၼၼ်ႉၼႃႇၼေႃႈ တၢင်းၸၢၼ်းၵၢတ်ႇ လႄႈ ၵႆႉလၢႆးၶႃႈၵေႃႈ တေမီးထႅင်ႈယူႇၵွၼ်ႇၼေႃႈ။ ၵႆႉလၢႆးၶႃႈၵေႃႈ တေမီးယူႇၽွင်ႈ ၵူၺ်းၵႃႈဝႃႈ မၼ်းပေႃးၸေးၼၼ်ႉၼႃႇ လႄႈ တၢင်ႇတီႈၵေႃႈ မီးယူႇၶႃႈၽွင်ႈ။ ၵႃႈမိူင်းထႆးၵေႃႈ တေမီးယူႇၵႃႈတီႈ လၢၼ်ႉဝီၶုၼ်သႅင်ၶဝ်ၵေႃႈမီး လၢၼ်ႉၵႃႈလႂ်ၵေႃႈ ဢၼ်မိူင်းထႆး ဢၼ်ၶဝ်မႃးဢဝ်တီႈသုၼ်ႇတူဝ် ၶိုၼ်းၵႂႃႇၶၢႆၶိုၼ်းၵေႃႈ မီးယူႇၶႃႈၽွင်ႈ။ ၵူၺ်းၵႃႈဝႃႈ မၼ်းမီးဢၼ်ယႂ်ႇယႂ်ႇလူင်လူင် ဢၼ်ၼိုင်ႈႁေလႄႈ ႁႂ်ႈပေႃးဝႃႈ ၶႂ်ႈလႆႈသင်မီးမူတ်းၼၼ်ႉ ႁဝ်းၵေႃႈပဵၼ်မီးလၢၼ်ႉဢၼ်ယႂ်ႇယႂ်ႇမႃးၼၼ်ႉၶႃႈၼႃႇၼေႃႈ။ ၵမ်ႈၼမ် လၢၼ်ႉမိူင်းႁဝ်းၼႆႉ မၼ်းတိုၵ်ႉပဵၼ်လၢၼ်ႉလဵၵ်ႉလၢၼ်ႉလွၵ်ႉၵူၺ်းၼၼ်ႉၼႃႇၼေႃႈ။ မၼ်းၵေႃႈမိူၼ် ပိူဝ်ႈဢဝ်လႆႈၸႂ်ဝႃႈတႄႉၵေႃႈ မိူဝ်ႈၵူႈပွၵ်ႈမီးၶႃႈၼေႃႈ မီးမိူၼ်ၸိူင်ႉၼင်ႇ လၢၼ်ႉတႆးပုၵ်ႉၶဝ်ၼႆႉ မိူဝ်ႈၵူႈပွၵ်ႈ တၢင်ႇႁႃတင်ႈၶိုၼ်ႈမႃး ပႆႇႁိုင်ၼႆၵေႃႈ ယွၼ်ႉပိူဝ်ႈ ဝၢၼ်ႈမိူင်းၵေႃႈ သုၵ်ႉသၵ်ႉ ယုင်ႈယီႈယုင်ႈယၢင်ႈၼႆၵေႃႈ ၶဝ်ၵေႃႈ ဢၼ်လႆႈၶိုၼ်းလိုဝ်ႈၵႂႃႇပဵၼ်ၵမ်းၼႆၵေႃႈ မိူဝ်ႈလဵဝ်ၵေႃႈ တိုၵ်ႉမႃးၶိုၼ်းတင်ႈတူဝ်ဝႆႉယူႇၵႃႈတီႈ ဝၢၼ်ႈႁႆးၵၼ်ၼႃႇၼေႃႈ။ ၵႃႈဝၢၼ်ႈႁႆးၵေႃႈ မီးဝႆႉၶၢႆယူႇၽွင်ႈ ၶဝ်ၵေႃႈ ၵႃႈၼၼ်ႉၵေႃႈမီးၽွင်ႈ ယဝ်ႉၵေႃႈ တီႈၶႃႈတႄႉၵေႃႈ မိူဝ်ႈလဵဝ် ၵမ်ႈၼမ်ထၢမ်မႃးၵၼ်ၼႃႇ ၶႃႈဝႃႈ ၶႃႈဢမ်ႇၸၢင်ႈသူင်ႇၵၼ်ၼႃႇၼေႃႈ။ ယၢင်ႇၼႆ တူဝ်မႃးမီးတီႈ ပႃးၽွမ်ႉၵႂႃႇဝႆႉပႅတ်ႈတီႈၼၼ်ႉၶႃႈၼႃႇၼေႃႈ။ ႁႂ်ႈပေႃးၸၢင်ႈသိုဝ်ႉလႆႈလီလီ ဢၼ်ႁၼ်ယူႇမိူဝ်ႈလဵဝ်တႄႉၵေႃႈ တေမီးတီႈလၢၼ်ႉ တႆးပုၵ်ႉၶဝ်ၵႃႈတီႈဝၢၼ်ႈႁႆးတီႈၼိုင်ႈဢေႃႈ။ ယဝ်ႉၵေႃႈ လၢၼ်ႉလုင်းဢွင်ႇပုၼ်ႉပၢင်လူင် ယဝ်ႉၵေႃႈ လၢၼ်ႉ လုင်းယၢင်ႇ လၢၼ်ႉဝူင်းဝၼ်းတူၼ်ႈတီးၶႃႈၼေႃႈ။ တီႈသၢမ်တီႈၼႆႉတႄႉၵေႃႈ တေလႆႈယူႇၶႃႈ။ ၵႃႈလၢႆးၶႃႈၵေႃႈ တေလႆႈယူႇၽွင်ႈ။ တၢင်ႇတီႈသီႇလႅၼ်ၵေႃႈ ဢၼ်တေမႃးဢဝ်ၶိုၼ်းတီႈပၢင်လူင် ဢမ်ႇၼၼ်ၵေႃႈ တီႈတူၼ်ႈတီး ဢၼ်ဢဝ်ၵႂႃႇၶၢႆၶိုၼ်းၵေႃႈ တေမီးယူႇၶႃႈၼေႃႈ။ ဢၼ်ၸိူဝ်းၼၼ်ႉ ဢၼ်ႁဝ်းၶႃႈဢမ်ႇႁူႉထိုင်ၵေႃႈ တေမီးထႅင်ႈတင်းၼမ်ၶႃႈၼႃႇ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၸိူင်ႉဝႃႈၼၼ်ႉၼေႃႈ တူဝ်မီးတိင်ႇ ပပ်ႉမီးတိင်ႇ ယဝ်ႉၵေႃႈ တင်းမူတ်းမူတ်း ပပ်ႉၼႆႉ 51 ပပ်ႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးတင်း 51 ဢေႃႈၶႃႈၼႃႇ။ မီးၵေႃႈ မၼ်းၶိုၼ်း ပူၼ်ႉမွၵ်ႈ 30 ၼႆၵေႃႈ 30 ပၢႆပၢႆၼႆၵေႃႈၼႆ မၢင်လၢၼ်ႉႁဝ်းမီးမဵဝ်းၼႆႉ မၢင်လၢၼ်ႉႁဝ်းမီးမဵဝ်းၼႆႉၼႆ မၼ်းမီးဝႃႈ တင်း 51 ပပ်ႉ ႁူမ်ႈၵၼ်မူတ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ယိူင်းလႄႈယိူင်းဢၢၼ်းဝႆႉယူႇၶႃႈ။ ဝၼ်းၼိုင်ႈ ၸဝ်ႉၸဝ်ႉတႄႉၵေႃႈ ႁႂ်ႈမၼ်းပေႃးတေၸၢင်ႈပိုတ်ႇပဵၼ်လၢၼ်ႉပပ်ႉ ႁႂ်ႈမၼ်းပေႃးလႆႈၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈပပ်ႉၸဝ်ႈၵဝ်ႇၵေႃႈ တေဢၢၼ်းမီးဢွၵ်ႇၶိုၼ်း ႁႂ်ႈမၼ်းပေႃးမီးတင်း 51 ပပ်ႉႁႃႉ ၼၼ်ႉၵေႃႈ 60 ပပ်ႉႁႃႉၼႆၵေႃႈ ႁႂ်ႈမၼ်းပေႃး သတႅၼ်ႇတၢတ်ႉၼႃႇ ႁႂ်ႈမၼ်းပေႃးၽႃႇႁၢင်ႈ မၼ်းပေႃးလီလီတူၺ်း ႁႂ်ႈမၼ်းပေႃးလႆႈသင်ၵေႃႈ ႁႂ်ႈမၼ်းပေႃးမီးၼႆၼႆႉၵေႃႈ ဝူၼ်ႉဝႆႉယူႇၶႃႈၼႃႇ။ ဢၼ်ၼၼ်ႉၵေႃႈ ၽၼ်ဝႆႉယူႇၼေႃႈ။ ဝႆႉၵႃႈၸဵဝ်းလႄႈၼၢၼ်း ဢၼ်ၼၼ်ႉတႄႉၵေႃႈ ႁဝ်းၶႃႈၵေႃႈဢမ်ႇၸၢင်ႈဝႃႈၼႃႇ။ လႄႈ တၢင်ႇတီႈတႄႉၵေႃႈ တေမီးထႅင်ႈယူႇၶႃႈ ၵူၺ်းၼႃႇ မၢင်တီႈၵေႃႈ ႁဝ်းဢမ်ႇႁူႉပႅတ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထၢမ်ၵၼ်တူၺ်းၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ထၢမ်ၵႂႃႇတီႈ ဢၼ်တီႈၸိူဝ်းၶၢႆပပ်ႉၸိူဝ်းၼႆႉၵေႃႈလႆႈၶႃႈၼေႃႈ။ ဢေႃႈ ဢၼ်ၼႆႉတႄႉၵေႃႈ ၶႂ်ႈထၢမ်ၸိမ်ၶႃႈၼေႃႈ။ မိူၼ်ၸိူင်ႉတီႈၵႆႉယၢမ်ႈငိၼ်း ယွၵ်ႇၵၼ်ၵေႃႈဝႃႈၶႃႈၼေႃႈ။ ၵူၼ်းၼုမ်ႇၵမ်ႈၼမ် တေၵႆႉဝႃႈ ပပ်ႉလိၵ်ႈၼႆႉ ပႃးဢဝ်မိူဝ်းမွၼ်ႁူဝ် ႁဵတ်းတီႈဝၢင်းဝႆႉ တီႈႁိမ်းႁူဝ်တီႈၼွၼ်းၵူၺ်း ဝႃႈၸိူင်ႉၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တေႁႂ်ႈမီးၾိင်ႈယၢမ်ႈ ၶႂ်ႈဢၢၼ်ႇပပ်ႉၼႆႉ ႁဝ်းတေလႆႈႁဵတ်းႁိုဝ်ၽိုၵ်းၽွင်ႈၶႃႈၼေႃႈ။ လွင်ႈဢွၼ်တၢင်းသုတ်းသုတ်းတႄႉ ႁဝ်းဝႃႈ ႁဝ်းၶႂ်ႈလူပပ်ႉတႄႉ မၼ်းၵေႃႈ ႁႂ်ႈမၼ်းမီးၾိင်ႈယၢမ်ႈၼႆႉ မၼ်းယူႇတီႈႁဝ်းၽိုၵ်းဢဝ်ၵူၺ်းၼေႃႈ။ ဢေႃႈၶႃႈ။ ပေႃးဝႃႈ ပိူင်တႅၼ်း ဢၼ်ငၢႆႈငၢႆႈ ဢၼ်ၵူၼ်းၼုမ်ႇၶဝ်မိူဝ်ႈလဵဝ်ၼႆႉဝႃႈ ဢၼ်ၵူၼ်းယၢမ်ႈသွၼ်းၵႅဝ်ႈၼႆႉ ၶဝ်တေဝႃႈ လေႃႇၵွၵ်းၵၼ်ၼႃႇ။ မၢင်ၵေႃႉမၵ်ႉၵေႃႈယဝ်ႉ ၶဝ်ၵႂႃႇပွႆးၵႂႃႇလၢမ်းၼႆႉ ၶဝ်ၵေႃႈမၵ်ႉသေ မၵ်ႉသေၼႆႉ ၶဝ်ၵႂႃႇတွၵ်ႇ တွၵ်ႇ တွၵ်ႇ တွၵ်ႇၼႆႉ ၶဝ်ၵေႃႈပဵၼ်ၵႂႃႇဢၼ်ၼေႃႈ။ ဢၼ်ၼႆႉ ၽိင်ႈယၢမ်းမႃး ၶႂ်ႈသင်ႇထုၵ်ႇတႄႉၼႆၵေႃႈ ႁဝ်းၶႃႈၵေႃႈ လူဝ်ႇၵႂႃႇသိုဝ်ႉလူဢၼ်ၼႆႉမႃး ငၢမ်ႇမႅၼ်ႈတီႈဝႃႈ ႁဝ်းၶႃႈၶႂ်ႈလူၸိူင်ႉႁိုဝ်ၶႃႈၼႃႇ။ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈဝႃႈလႆႈ မိူၼ်ၸိူင်ႉၼင်ႇ ၵူၼ်းႁွင်ႉၵႂၢမ်းမႃးၼႆႉ ႁဝ်းဝႃႈ မိူၼ်ၸိူင်ႉၼင်ႇ ဢၼ်မိူဝ်ႈၵူႈပွၵ်ႈ ပိူၼ်ႈႁွင်ႉမႃး ပိူၼ်ႈႁဵတ်းၶႅပ်းသီႇတီႇမႃး မၼ်းတေမီးမွၵ်ႈ 12 ပုၵ်ႈၼႆႉ ဢၼ်ႁဝ်းၶႃႈလႆႈၸႂ်ၼႆႉ မၼ်းဢမ်ႇၸႂ်ႈဝႃႈ တင်း 12 ပုၵ်ႈၶႃႈၼႃႇ။ ၼႂ်း 12 ပုၵ်ႈၼၼ်ႉ မၼ်းတေမီးလွင်ႈမူၼ်ႈ လွင်ႈၵျေႃႇ လွင်ႈၸႂ်လဵၵ်ႉ လွင်ႈတိူဝ်ႉၸႂ် လွင်ႈသုမ်းႁၵ်ႉ လွင်ႈႁဝ်းႁၵ်ႉပိူၼ်ႈ ပိူၼ်ႈႁၵ်ႉႁဝ်း တေၵႂႃႇၸိူဝ်းၼႆႉၼႆႉ မၼ်းပေႃးလေႃးလႄးၵၼ်ဝႆႉမူတ်းယဝ်ႉလႄႈၼႆႉ ဢၼ်သင်ၸိူဝ်ႉဝႃႈ ႁဝ်းမႃးမႅၼ်ႈမိူဝ်ႈႁဝ်းၶႃႈတူၵ်းတိူဝ်ႉၸႂ် သုမ်းႁၵ်ႉ ဢၼ်ပိူၼ်ႈဝႃႈ ဢူၵ်းႁၵ်ႉ ၵႂႃႇၸိူဝ်းၼၼ်ႉယဝ်ႉၼႆႉ ၵမ်ႈၽွင်ႈ ၸင်ႇလႆႈၵႂႃႇၶိုၼ်းၵႂႃႇထွမ်ႇ ၼၢင်းၶမ်းၼွင်ႉဝႃႈ ယႃႇပေႁႂ်ႈၸဵပ်းပွၵ်ႈသွင်ဝႃႈ ၼမ်ႉတႃမဵတ်ႉၽူၼ်ယိင်းၼေႃႇၶမ်းၶဝ်ဝႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ယၢင်းယီႈၽၢင်ၶဝ်ဝႃႈ မိူဝ်ႈလႂ် မွင်းသင်သေၸိူဝ်းၼႆႉၼႆႉ မိူဝ်ႈလႂ်ဝႃႈ ႁဝ်းၸဵပ်းမႃးယဝ်ႉၼႆႉ ႁဝ်းဢွၵ်ႇၶိုၼ်းၵႂႃႇထွမ်ႇၶိုၼ်း ဢၼ်တိူဝ်ႉၸႂ်ၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈႁဝ်းၶႃႈတိုၵ်ႉၵျေႃႇၼၼ်ႉၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇႁႃၶိုၼ်းၵႂၢမ်းၵျေႃႇ လမ်းမႄႈပိင်းဝႃႈ ၸၢႆးမီးၽူဝ် ၸၢႆးမီးမေးလၢႆၵေႃႉၵေႃႈ ႁဝ်းဢမ်ႇၵူဝ်သင်သေၸိူဝ်းၼႆႉၼႆႉ မၼ်းပဵၼ်ၵႂၢမ်းၵျေႃႇၶႃႈၼႃႇၼေႃႈ။ မိူဝ်ႈၵျေႃႇၵေႃႈ ႁဝ်းၶႃႈထွမ်ႇၵႂၢမ်းၵျေႃႇ ႁဝ်းဢမ်ႇၶႃႈထွမ်ႇ ႁဝ်းၶႃႈဢမ်ႇထွမ်ႇၵႂၢမ်းတုၵ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆႉ မိူဝ်ႈႁဝ်းၶႃႈတေၶႂ်ႈလူလိၵ်ႈၼႆႉၵေႃႈ ႁဝ်းၶႃႈၵေႃႈတေမီးဝႆႉဝႃႈ ႁဝ်းၶႃႈၶႂ်ႈလူၽၢႆႇပၢႆးလႂ်။ မိူဝ်ႈႁဝ်းၶႃႈၸႂ်တူၵ်းၵေႃႈ ႁဝ်းၶႃႈလူဝ်ႇၵႂႃႇႁႃလူပပ်ႉ ဢၼ်တေပၼ်ႁႅင်းၸႂ်ႁဝ်းၶႃႈ။ ယဝ်ႉၵေႃႈ ပေႃးႁဝ်းၶႃႈလူၼႆၵေႃႈ ၸႂ်ႈဝႃႈလူယဝ်ႉၼႆၵေႃႈ ႁႂ်ႈမၼ်းသုတ်းတင်းတပ်ႉၶႃႈလႃႇၼေႃႈ။ ႁဝ်းဝႃႈ ႁဝ်းၶႃႈလူၼိုင်ႈႁူဝ် ႁႂ်ႈမၼ်းမီးၼိုင်ႈဝၢင်းသွင်ဝၢင်း လူႁႂ်ႈမၼ်းသုတ်းၵႂႃႇႁူဝ်ဢေႃႈ ယဝ်ႉၶႃႈၼႃႇ။ ႁဝ်းၵေႃႈဢမ်ႇတူၺ်းပေႃးလူသိုပ်ႇၵႂႃႇထႅင်ႈဢေႃႈ။ ဢမ်ႇၸႂ်ႈဝႃႈလူႁႂ်ႈလူၼမ်ၼမ် ႁႂ်ႈၸဵဝ်းယဝ်ႉယဝ်ႉၵေႃႈ ဢဝ်ထႅင်ႈသိုဝ်ႉထႅင်ႈ မၼ်းၵေႃႈဢမ်ႇၸႂ်ႈၶႃႈၼႃႇၼေႃႈ။ ႁဝ်းဝႃႈ ပေႃးႁဝ်းၶႃႈလူတူၺ်းယဝ်ႉ ဢၼ်ၼႆႉၼႆၵေႃႈ ဢေႃႈ မၼ်းမႃးငၢမ်ႇမႅၼ်ႈႁဝ်းယူႇ ၸႂ်ႈယူႇၼႆၵေႃႈ ႁူဝ်လဵဝ်ၵေႃႈ ႁဝ်းၶႃႈလူလၢႆၵမ်း မၼ်းၵေႃႈဢမ်ႇပဵၼ်သင်ၶႃႈၼႃႇၼေႃႈ။ ယဝ်ႉလႄႈ မၼ်းၸင်ႇပႆၸပ်း ၸပ်းၼႂ်းၸႂ်ႁဝ်းၶႃႈၵႂႃႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၢင်ပွၵ်ႈၵေႃႈ ႁဝ်းၶႃႈၶႂ်ႈႁဵတ်းၵၢၼ်ၶိုၼ်ႈယႂ်ႇ မိူၼ်ၸိူင်ႉဝႃႈ ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၼႆႉ မိူဝ်ႈလဵဝ်ၵေႃႈ သုၼ်ႇတူဝ်ၵေႃႈ တိုၵ်ႉမႃးႁႃလဵပ်ႈႁဵၼ်းလူၺ်ႈ ဢၼ်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီးယူႇၼေႃႈ။ ႁဝ်းၵေႃႈၶႂ်ႈႁူႉဝႃႈ လၢႆးပိူၼ်ႈႁဵတ်းၵၢၼ်ယႂ်ႇၵၢၼ်လူင်မႃး ပေႃးပိူၼ်ႈယိပ်းၵူၼ်း 10 ၵူၼ်း 20 ၶိုၼ်ႈလိူဝ်မႃး ပိူၼ်ႈႁဵတ်းၸိူင်ႉႁိုဝ်ၼႆၵေႃႈ ၸိူင်ႉၼၼ်ၵေႃႈ ႁဝ်းၵေႃႈ တိုၵ်ႉမႃးလဵပ်ႈႁဵၼ်းတူၺ်း မႃးၶၢမ်ႇပဵၼ်လုၵ်ႈၼွင်ႉပိူၼ်ႈတူၺ်း ႁဝ်းၶႃႈၵေႃႈ လဵပ်ႈႁဵၼ်းတူၺ်း မိူၼ်ႁိုဝ်မိူၼ်ႁိုဝ်ၼႆ ႁဝ်းၶႃႈၵေႃႈ ယူႇတူၺ်း ႁႂ်ႈမၼ်းပေႃးသင်ႇ ထုၵ်ႇၼႆ ႁဝ်းၶႃႈၵေႃႈ တိုၵ်ႉလဵပ်ႈႁဵၼ်းတူၺ်းယူႇ။ ၸဝ်ႈၵဝ်ႇၵေႃႈ ဢမ်ႇၸႂ်ႈဝႃႈ ၸဝ်ႈၵဝ်ႇၼႆႉ တႅမ်ႈလွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီးလႄႈ ၸဝ်ႈၵဝ်ႇမီး ဢမ်ႇၸႂ်ႈ။ ၵွပ်ႈပိူဝ်ႈ ႁဝ်းၶႃႈႁၼ်ထိုင်မႃး ၼႂ်းႁဝ်းၼႆႉ မၼ်းထုၵ်ႇလီမီးပပ်ႉၸိူင်ႉၼႆၼႆ ႁဝ်းၶႃႈၵေႃႈ ပိၼ်ႇမႃးၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵေႃႈ ၼႆယဝ်ႉလႄႈ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈလူလူၺ်ႈလွင်ႈပပ်ႉပၢႆးမၢၵ်ႈမီးၼႆၵေႃႈ ၵဵဝ်ႇၵပ်းဢၼ်ပိူၼ်ႈတႅမ်ႈလွင်ႈပပ်ႉပၢႆးမၢၵ်ႈမီးၵေႃႈ ႁဝ်းၶႃႈၵေႃႈ ၵႂႃႇလူမႃးတူၺ်း သိုဝ်ႉမႃးတူၺ်း မွၵ်ႈၼိုင်ႈပပ်ႉ သွင်ပပ်ႉၼႆၵေႃႈ ႁဝ်းၶႃႈၵေႃႈ မႃးလူတူၺ်းၼၼ်ႉၶႃႈၼႃႇၼေႃႈ။ သင်ဝႃႈ ႁဝ်းၶႃႈၶႂ်ႈမေႃၽၢႆႇပၢႆးမွၼ်း ၽၢႆႇလဵတ်းတိင်ႇၼႆၵေႃႈ ႁဝ်းၶႃႈၵေႃႈ လူဝ်ႇၵႂႃႇတူၺ်း သိုဝ်ႉတူၺ်းပပ်ႉ ယဝ်ႉ ဢၼ်ပိူၼ်ႈသွၼ်ၽၢႆႇလဵတ်းတိင်ႇမႃးၶႃႈၼႃႇၼေႃႈ။ ဢေႃႈၶႃႈ။ သင်ဝႃႈ ႁဝ်းၶႃႈၶႂ်ႈပဵၼ်ၽၢႆႇပၢႆးမေႃယႃၼႆၵေႃႈ ႁဝ်းၶႃႈၵေႃႈ ၵႂႃႇလႆႈၵႂႃႇသိုဝ်ႉပပ်ႉ ဢၼ်ၵဵဝ်ႇၵပ်းၽၢႆႇပၢႆးမေႃယႃၶဝ်မႃး ၽၢႆႇၼႃႇသ်မႃႇၶဝ်မႃး ၽၢႆႇ OG ၶဝ်မႃး ႁႂ်ႈလႆႈ ႁဝ်းၶႃႈၵေႃႈ ၵႆႉမႃးလူၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ် ပပ်ႉတီႈၵေႃႈ မၼ်းၵေႃႈတေမီးဝႆႉလၢႆပၢႆးၶႃႈၼႃႇၼေႃႈ။ ၵွပ်ႈၼၼ် ႁဝ်းၶႃႈ ၶႂ်ႈႁႂ်ႈမီးၽိင်ႈယၢမ်း တႃႇတေႁႂ်ႈလူဝႃႈ ႁႂ်ႈႁဝ်းပေႃးၸႂ်ၸပ်းလိၵ်ႈၼၼ်ႉၼႆတႄႉၵေႃႈ ၶႂ်ႈႁႂ်ႈဝႆႉဝၼ်းၶၢဝ်းယၢမ်းၼၼ်ႉၼႃႇၼေႃႈ။ ၼိုင်ႈဝၼ်းၼႆႉ ႁဝ်းဝႃႈမီး 24 ၸူဝ်ႈမူင်းၼႆၵွၼ်ႇ။ 24 ၸူဝ်ႈမူင်းၼႆႉ ႁဝ်းႁဵတ်းၵၢၼ်ၼႆႉ မၼ်းလိူဝ် 10 ၸူဝ်ႈမူင်းၶႃႈၼႃႇ။ 10 ၸူဝ်ႈမူင်း။ ႁဝ်း မိူဝ်ႈဝႃႈ ၼိုင်ႈဝၼ်းၼႆႉ ႁဝ်းႁဵတ်းၵၢၼ် 14 ၸူဝ်ႈမူင်းၼႆႉ မၼ်းၶၢင်းၼႃႇယဝ်ႉ မၼ်းၼၢမ်ႇ ပေႃးၵီႈတေႃႇပေႃႈလဵင်ႉမႄႈလဵင်ႉယဝ်ႉဝႆႉ 14 ၸူဝ်ႈမူင်း။ ၼမ်ၼႃႇၵေႃႈ မၼ်းပူၼ်ႉမွၵ်ႈ 8 ၸူဝ်ႈမူင်း ထိုင် 10 ၸူဝ်ႈမူင်းၶႃႈၼႃႇ။ ဢေႃႈၶႃႈ။ လိူဝ်ၼၼ်ႉၼႆႉ ၶၢဝ်းယၢမ်းၼွၼ်းႁဝ်းၶႃႈၵေႃႈ တေမီးထႅင်ႈမွၵ်ႈ 8 ၸူဝ်ႈမူင်းၼႆၵေႃႈ တိုၵ်ႉမီး 18 ၸူဝ်ႈမူင်း ၵိၼ်ၵိၼ်ယမ်ႉယမ်ႉထႅင်ႈၼႆ 2 ၸူဝ်ႈမူင်းၼႆၵေႃႈ ပွင်ႇဝႃႈ လႄႈ 24 ၸူဝ်ႈမူင်းၼၼ်ႉ ၶၢဝ်းယၢမ်းတူဝ်တူဝ်တၼ်းတၼ်းႁဝ်းၼၼ်ႉ တိုၵ်ႉၵိုတ်းထႅင်ႈၼမ်ယူႇ။ ပေႃးၼၼ်ၵေႃႈ ႁဝ်းၶႃႈၵေႃႈ ဝႆႉပၼ်ၶၢဝ်းယၢမ်း တႃႇတေလူလိၵ်ႈႁဝ်းၼၼ်ႉ ၶၢဝ်းယၢမ်းမိူဝ်ႈႁဝ်းတေၼွၼ်းႁႃႉ ၼၼ်ႉၵေႃႈ ၶၢဝ်းယၢမ်းမိူဝ်ႈႁဝ်းၶႃႈၶႂ်ႈလူၼၼ်ႉ ၼၼ်ႉၵေႃႈ သေၶၢဝ်းၶၢဝ်းၼၼ်ႉၶႃႈၼႃႇၼေႃႈ။ မွၵ်ႈ 15 မိၼိတ်ႉ ဢမ်ႇပၼ်ၼမ်ၶႃႈ 15 မိၼိတ်ႉ ထိုင် 20 မိၼိတ်ႉၵေႃႈလႆႈယဝ်ႉၼႃႇ။ ပေႃး 5 မိၼိတ်ႉၵူၺ်းတႄႉ ၵူဝ်မၼ်းတၼ်းသုတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၶၢဝ်းယၢမ်းမွၵ်ႈ 15 မိၼိတ်ႉ ထိုင်ၼႂ်း 20 မိၼိတ်ႉၼႆၵေႃႈ ႁဝ်းၶႃႈၵေႃႈ ဝႆႉတူၺ်းဢၼ်ၼၼ်ႉၼႆၵေႃႈ လူတူၺ်း ပေႃးဝႃႈ 20 မိၼိတ်ႉၼႆႉ မၼ်းၼမ်ၼႃႇၼႆၵေႃႈ 10 မိၼိတ်ႉ ထိုင် 15 မိၼိတ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼိုင်ႈဝၼ်းၼႆႉ ႁဝ်းၶႃႈၵေႃႈ ၽိုၵ်းပၼ်တူၺ်း ၼိုင်ႈဝၼ်း ၼိုင်ႈပွၵ်ႈ ၼိုင်ႈပွၵ်ႈ ၼိုင်ႈပွၵ်ႈၵေႃႈ သင်လႄႈ ပိူဝ်ႈပွၵ်ႈမၼ်းၼမ်မႃးၵေႃႈ ႁိုဝ်ၵေႃႈ မၼ်းၵေႃႈတေဝႃႇသၼႃႇ ၸႂ်ႉပဵၼ်တွၼ်ႈႁႂ်ႈၵေႃႈ ပိၼ်ႇဢဝ်ၵူၺ်းၵေႃႈ ဢမ်ႇၸႂ်ႈဝႃႈ ႁႂ်ႈပေႃးဝႃႈ ပိၼ်ႇပေႃးဢမ်ႇၵိုတ်းဢမ်ႇလိုဝ်ႈ ပိၼ်ႇတႃမီႇတႃၵၢၼ်ႉ ၼင်ႈႁေပိၼ်ႇ ၼွၼ်းႁေပိၼ်ႇ ၶိတ်းတၢင်းတုၵ်ႉႁေပိၼ်ႇ မၼ်းၵေႃႈဢမ်ႇၸႂ်ႈၵွၼ်ႇၼႃႇ။ ၵေႃႈဝႆႉၶၢဝ်းယၢမ်းမၼ်းပဵၼ်ပွတ်းပဵၼ်တွၼ်ႈၼႆ ၶႃႈၵေႃႈပိၼ်ႇၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ယင်းလႆႈမႃး ပေႃးၶၼႃႇၼၼ်ႉၶႃႈၼႃႇ။ ၵွပ်ႈၼၼ်ၶႃႈဝႃႈတႄႉ ဢၼ်ၼႆႉၵေႃႈ တေလႆႈၶေႃႈတွပ်ႇၶႃႈၽွင်ႈၶႃႈၼေႃႈ။ ဢေႃႈ မိူၼ်ပိူၼ်ႈဝႃႈ ပေႃးႁဵတ်းလွင်ႈလီၼၼ်ႉ မၼ်းၵေႃႈယၢပ်ႇၶႃႈၼေႃႈ၊ ၵေႃႈလူဝ်ႇလႆႈၽိုၵ်းတႄႉတႄႉဝႃႈဝႃႈၶႃႈၼေႃႈ။ ပေႃးၼၼ် မိူၼ်ၼင်ႇၶေႃႈၵႂၢမ်းၶႃႈၼေႃႈ ဢၼ်တီႈယူႇတီႈပဵၼ်ၽူႈတႅမ်ႈလိၵ်ႈၵေႃႉၼိုင်ႈသေ ၶေႃႈၵႂၢမ်းတီႈၶႂ်ႈသင်ႇလၢတ်ႈထိုင် ၵူၼ်းၼုမ်ႇၵေႃႈလီ ဢမ်ႇၼၼ် ပီႈၼွင်ႉၽူႈပၼ်ႁႅင်း ဢၢၼ်ႇလိၵ်ႈၸိူဝ်းၼႆႉၵေႃႈလီၶႃႈၼေႃႈ၊ ပီႈၼွင်ႉတႆးႁဝ်းၶႃႈ ၸိူဝ်းၼႆႉၵေႃႈလီၼႆ ၸွင်ႇတေမီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ယူႇတီႈၼႆႈ ၶႂ်ႈသင်ႇထိုင်ၵူၼ်းၼုမ်ႇၵေႃႈ ၵႃႈၼေႃႈ ၶဝ်ဝႃႈ ၽူႈပၼ်လိၵ်ႈ ၽူႈပၼ်ႁႅင်း ၶႃႈၶဝ်တင်းသဵင်ႈၼႆႉၵေႃႈ ဝႃႈ ၵမ်ႈၼမ်ၼမ် မၢင်ၸိူဝ်းၵေႃႈ တေယူႇတၢင်းမိူင်းထႆး၊ မၢင်ၸိူဝ်းၵေႃႈ ယူႇတၢင်ႇတီႈတၢင်ႇတၢင်း၊ မၢင်ၸိူဝ်းၵေႃႈ တေပဵၼ်ၵူၼ်းပၼ်ႁႅင်းၵေႃႈ တေပဵၼ် လုၵ်ႈႁဵၼ်း ၼၼ်ႉၵေႃႈ တေပဵၼ်ၸဝ်ႈသင်ႇၶႃႇၶဝ်ၸဝ်ႈၼေႃႈ။ ၸိူဝ်းၼၼ်ႉၼႆႉၵေႃႈ ၶႂ်ႈယွၼ်း ယဝ်ႉၵေႃႈ တေပႃးၸဝ်ႈၶဝ်ၶဝ် ၸဝ်ႈသင်ႇၶႃႇၶဝ် ယဝ်ႉၵေႃႈ ၵူၼ်းၼုမ်ႇၶဝ်ၼႆႉ ဢမ်ႇဝႃႈ 3700 တင်းမူတ်းတင်းသဵင်ႈတႄႉၵေႃႈ ယိၼ်းလီယိၼ်းၸူမ်းၼၼ်ႉၼႃႇၼေႃႈ တီႈဝႃႈ ၶဝ်ၵေႃႈ သိုဝ်ႉပၼ်ႁႅင်းႁဝ်းမႃး ဢမ်ႇထၢတ်ႇဢမ်ႇဝၢႆးၼႆၵေႃႈ ႁႂ်ႈႁဝ်းၶႃႈ ၸုၵ်းမၼ်ႈလႆႈ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၼႃႇၼေႃႈ။ ၵေႃႈ ယဝ်ႉၵေႃႈ ၶိုၼ်းၶႂ်ႈၽၢၵ်ႇတွၼ်ႈပၼ်ဝႃႈ ၼႆႉၵေႃႈ တိုၵ်ႉတေသိုပ်ႇပဵၼ်ယူႇၵႂႃႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၼႃႇၼေႃႈ။ ၶဝ်ဝႃႈ ဢမ်ႇတေ ဢမ်ႇပႆႇၶိုတ်း ဢမ်ႇပႆႇလိုဝ်ႈၼၼ်ႉၶႃႈၼႃႇၼေႃႈ။ ၶဝ်ဝႃႈ မိူဝ်ႈလဵဝ်ၼႆႉ ဢၼ်တိုၵ်ႉပိၼ်ႇဝႆႉယဝ်ႉႁေ ဢၢင်ႈတေပဵၼ်ဢွၵ်ႇတႄႉၵေႃႈ တိုၵ်ႉမီးဝႆႉယူႇသၢမ်ပပ်ႉ။ ၵူၺ်းၵႃႈ သၢမ်ပပ်ႉၼႆႉတႄႉၵေႃႈ ပႆႇပဵၼ်ဢွၵ်ႇ တေပဵၼ်ဢွၵ်ႇမွၵ်ႈဝၢႆးလႂ်တႄႉၵေႃႈ ႁဝ်းၶႃႈၵေႃႈ ပႆႇၸၢင်ႈလၢတ်ႈၼၼ်ႉၼႃႇၼေႃႈ။ ၼႂ်းပီ 2025 ၼႆႉ တေဢွၵ်ႇၶၢဝ်းလႂ်တႄႉၵေႃႈ ပႆႇၸၢင်ႈဝႃႈ လႄႈ ဢၼ်တိုၵ်ႉပိၼ်ႇဝႆႉယူႇထႅင်ႈ ဢၼ်မႂ်ႇမႂ်ႇႁေ ဢၼ်ႁၢင်ႉဝႆႉၵေႃႈ တိုၵ်ႉမီးထႅင်ႈ၊ ဢၼ်ပႆႇပိၼ်ႇယဝ်ႉၵေႃႈ တိုၵ်ႉမီးထႅင်ႈ၊ ဢၼ်တိုၵ်ႉသိုပ်ႇပိၼ်ႇဝႆႉယူႇၵေႃႈ မီးယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၵႂႃႇယူႇၵႃႈလႂ် မီးၵႃႈလႂ် သင်တိူင်းမိူင်းလႂ်ၵေႃႈ ပေႃးႁဝ်းႁႃၵၼ် ပေႃးႁဝ်းထိုင်ၵၼ် ပေႃးႁဝ်းဝႆႉၵႃႈၶၼ်ၵၼ်တႄႉၵေႃႈ ၵႂႃႇၵႃႈလႂ် ပႆၵႃႈလႂ်ၵေႃႈ ႁဝ်းတိုၼ်းတေၶိုၼ်ႈယႂ်ႇၼေႃႈ။ ထႅင်ႈပိူင်ၼိုင်ႈသမ်ႉ ၶႃႈၶႂ်ႈဝႃႈတႄႉၵေႃႈ ႁဝ်းဢမ်ႇၸႂ်ႈဝႃႈ ႁဝ်းလူဝ်ႇလူလိၵ်ႈတႆးၵူၺ်းၼၼ်ႉၶႃႈၼႃႇၼေႃႈ၊ ဢမ်ႇၸႂ်ႈဝႃႈ ႁႂ်ႈလူလိၵ်ႈတႆးဢၼ်လဵဝ်ၵူၺ်း။ ဢၼ်မိူဝ်ႈၶႃႈဝူၼ်ႉၼႆႉၵေႃႈ ၵွပ်ႈပိူဝ်ႈၶႃႈဝူၼ်ႉထိုင် မၢင်ၸိူဝ်း ၵူၼ်းၸိူဝ်းဢၼ်ဢမ်ႇမေႃလိၵ်ႈပိူၼ်ႈႁေလႄႈ ၶႂ်ႈႁႂ်ႈလႆႈလူလိၵ်ႈတႆးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူဝ်းဢၼ်မေႃ လိၵ်ႈထႆးၵေႃႈလီ လိၵ်ႈဢင်းၵိတ်ႉၵေႃႈလီ လိၵ်ႈၶႄႇၵေႃႈလီ လိၵ်ႈမၢၼ်ႈၵေႃႈလီ တၢင်ႇၽႃႇသႃႇၵေႃႈလီၼႆ လိၵ်ႈတၢင်းႁူႉဢၼ်ပိူၼ်ႈမီးဝႆႉၼၼ်ႉၵေႃႈ မၼ်းမီးဝႆႉတင်းၼမ်တင်းလၢႆ ဢၼ်မိုၼ်ႇ ဢၼ်ႁဵင် ဢၼ်သႅၼ်မၼ်းၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈႁူႉၽၢႆႇလႂ် ပေႉၽၢႆႇလႂ် ၶႂ်ႈႁူႉၽၢႆႇလႂ်ၼႆၵေႃႈ ဢၼ်တီႈပိူၼ်ႈၼၼ်ႉ မၼ်းမီးဝႆႉတဵမ်တဵမ်ထူၼ်ႈထူၼ်ႈၶႃႈၼႃႇ။ ၵူႈပၢႆးပၢႆး ၵူႈၽၢႆႇၵူႈပၢႆးၼၼ်ႉၼႆႉ မၼ်းမီးဝႆႉၼမ်ၼႃႇၶႃႈ။ ၶႂ်ႈၵႂႃႇလူတီႈၽၢႆႇပၢႆးၸိူဝ်းၼၼ်ႉၵေႃႈလႆႈ၊ ၶႂ်ႈၵႂႃႇလူၽၢႆႇၽႃႇသႃႇလႂ်ၵေႃႈလႆႈၼေႃႈ။ ဢၼ်ႁဝ်းၶႃႈပိၼ်ႇမႃးၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ ပေႉဝႃႈႁူႉၼႃႇမေႃၼႃႇႁေလႄႈ ၶႂ်ႈႁႂ်ႈဝႃႈလႆႈၸိုဝ်ႈၼႃႇၼႆၵေႃႈ ဢမ်ႇမီးႁေဢိတ်းၶႃႈၼႃႇ။ ၵွပ်ႈပိူဝ်ႈႁၼ်ထိုင်ဝႃႈ မိူင်းႁဝ်းၼႆႉ ထုၵ်ႇလီမီးပပ်ႉၸိူင်ႉၼႆၼေႃႈ ၶႂ်ႈမီးၸိူင်ႉၼႆၼေႃႈၼႆၵေႃႈ တင်းမေႃသေ ဢမ်ႇမေႃသေၼၼ်ႉၼႃႇၼေႃႈ ႁဝ်းၵေႃႈၶတ်းၸႂ်ႁႂ်ႈပိၼ်ႇမႃး။ ဢမ်ႇၸႂ်ႈဝႃႈ ၵႃႈမီးၵႃႈပိၼ်ႇမႃးလႄႈ ႁူႉထွႆႈၵႂၢမ်းဝေႃးႁႃႇရမၼ်း ၵူႈတူဝ်ၵူႈၶေႃႈ ႁႂ်ႈပိၼ်ႇမႃးၵေႃႈ ဢမ်ႇၸႂ်ႈ။ မၢင်ပွၵ်ႈၵေႃႈ ဢမ်ႇႁူႉၼၼ်ႉၼႆ ယင်းလႆႈထၢမ်ၵႂႃႇ ယၢမ်ႈလႆႈထၢမ်ၵႂႃႇလူဝ်ႇၵျွင်းၵေႃႈလီ ယၢမ်ႈလႆႈထၢမ်ၸဝ်ႈသြႃႇၶဝ်ၵေႃႈလီ ဢမ်ႇၼၼ် တႅမ်ႈတၢင်ႇၼိူဝ်ၾဵတ်ႉပုၵ်ႉႁေၵေႃႈလီ ဢမ်ႇၼၼ် ယွၼ်းတၢင်းႁၼ်ထိုင်တႆးၵေႃႉႁေၵေႃႈ ၸိူင်ႉၼႆၼႆႉ မၼ်းၶႂ်ႈဝႃႈၸိူင်ႉႁိုဝ်ၼႆႁေလႄႈ ဢမ်ႇၸႂ်ႈဝႃႈ ႁဝ်းၶႃႈၵေႃႈ ပေႉႁူႉမူတ်းႁေ ပိၼ်ႇမႃး ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇတီႈဢၼ်ႁဝ်းၶႃႈႁဵတ်းပဵၼ်လႆႈၼၼ်ႉ ၶတ်းၸႂ်လႆႈတီႈသုတ်းၼၼ်ႉၵေႃႈ ႁဝ်းၵေႃႈပိၼ်ႇပၼ်မႃးႁေၵေႃႈ ႁႂ်ႈမၼ်းပေႃးဢွၵ်ႇမႃးလႆႈပဵၼ်ပပ်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဢွၵ်ႇမႃးလႄႈၵေႃႈ ၸိူင်ႉဝႃႈၼေႃႈ မႃးဢွၵ်ႇမႃးလႄႈၼႆၵေႃႈ ၶႂ်ႈႁႂ်ႈဢွၼ်ၵၼ်ပၼ်ႁႅင်းၵၼ်ၼၼ်ႉၼႃႇၼေႃႈ။ ပၼ်ႁႅင်းၵၼ် ႁႂ်ႈပဵၼ်ပၼ်ႁႅင်း တႄႉတႄႉဝႃႈဝႃႈ ဢဝ်ၼမ်ႉၸႂ်ႁေပၼ်ႁႅင်း ယဝ်ႉၵေႃႈ ႁႂ်ႈမၼ်းထိုင်တၢင်း ဢၼ်ႁဝ်းမႃးပၼ်ႁႅင်းၵၼ် သဵင်ႈငိုၼ်းသဵင်ႈတွင်းၼၼ်ႉၵေႃႈ ၶႂ်ႈႁႂ်ႈ လူယဝ်ႉၵေႃႈ ဢဝ်ၵႂႃႇသႂ်ႇၼႂ်းၸၢတ်ႈပၢၼ်တႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈယဝ်ႉၵေႃႈ ပေႃးႁဝ်းလူယဝ်ႉၵေႃႈ ယႃႇပေဢဝ်ႁႅင်းၸႂ်တီႈပပ်ႉၼၼ်ႉၵူၺ်းၶႃႈၼႃႇ။ ၶႂ်ႈႁႂ်ႈဢဝ်ႁႅင်းၸႂ်ၶိုၼ်းတီႈတူဝ်ၸဝ်ႈၵဝ်ႇၶႃႈၼႃႇၼေႃႈ။ ပေႃးဢဝ်ႁႅင်းၸႂ်ၵႆတီႈပပ်ႉၵူၺ်း ပေႃးပပ်ႉမၼ်းႁၢႆၵေႃႈ ႁႅင်းၸႂ်မၼ်းတူၵ်းၶိုၼ်းဢဝ်ၶႃႈၼႃႇ။ ၵွပ်ႈၼၼ်ၼႃႇ ပေႃးလူယဝ်ႉၵေႃႈ ယႃႇပေဢဝ်ႁႅင်းၸႂ်တီႈပပ်ႉၵူၺ်း။ ပေႃးဝႃႈႁဝ်းလူမႃးယဝ်ႉၼႆၵေႃႈ ၶႂ်ႈႁႂ်ႈပွင်ႇၸႂ်ဝႃႈ ဢေႃႈ ၸၢတ်ႈပၢၼ်ပိူၼ်ႈ ဢၼ်ပိူၼ်ႈမိူၼ်ႁဝ်းၵေႃႈမီးတင်းၼမ်၊ ဢၼ်ပိူၼ်ႈတုၵ်ႉမိူၼ်ႁဝ်းၵေႃႈမီးတင်းၼမ်၊ ဢေႃႈ ဢၼ်ပိူၼ်ႈၶၢၼ်ၸႂ်မိူၼ်ႁဝ်းၵေႃႈမီးတင်းၼမ်ၼႆ ၶႂ်ႈႁႂ်ႈဢဝ်တူဝ်ၸဝ်ႈၵဝ်ႇၼၼ်ႉ ပေႉၸႂ်ၸိူင်ႉၼၼ်ၼႆၵေႃႈ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢမ်ႇမီးတီႈယူႇလီ ဢမ်ႇမီးတီႈၵိၼ်လီၵေႃႈ ဢမ်ႇပဵၼ်သင်၊ မီးတီႈဝၢင်းႁူဝ် လပ်းၽေႃႉၵႂႃႇၵေႃႈ ဢမ်ႇပဵၼ်သင်ၼၼ်ႉၼေႃႈ။ ႁဝ်းၶႃႈၶႂ်ႈဝႃႈတႄႉၵေႃႈ ႁဝ်းၶႃႈယႃႇပေၸႂ်ယွၼ်ႇ ၸႂ်ဢူၼ်ႈ ၸႂ်တူၵ်းၼၼ်ႉၼႃႇၼေႃႈ။ ႁဵတ်းသင်ၼႆ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၵေႃႈ ႁၢၼ်ႉတေႃႇႁဝ်းၶႃႈပေႃးတေတၢႆ သၢႆၸႂ်ၶၢတ်ႇၼၼ်ႉတႄႉၵေႃႈ တိုၼ်းတေလႆႈသူႈ တေႃႇသူႈၵူႈၵေႃႉၶႃႈၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈမၢင်ၵေႃႉဝႃႈၼႃႇ ၶိင်းသိူဝ်ၼႆႉ ဢႅပ်ႇၵျေႃႇသေသေ လီသေသေ မိူဝ်ႈလႂ်ထၢင်ႇႁၢင်ႈ ဢႅပ်ႇတုၵ်ႉႁၢင်ႈၼႆဝႃႈ။ တီႈတႄႉ ပၼ်ႁႃ လွင်ႈသုၵ်ႉ လွင်ႈတုၵ်ႉ လွင်ႈလိူတ်ႇ လွင်ႈမႆႈၼႆႉ မၼ်းမီးၵၼ်ၵူႈၵေႃႉ။ ၵူၺ်းၵႃႈဝႃႈ လွင်ႈသုၵ်ႉႁဝ်းၼၼ်ႉ မိူၼ်ၵၼ်သေတႃႉၵေႃႈၼႆႉ လွင်ႈမႆႈ လွင်ႈႁဝ်းၶႃႈလႆႈၶၢမ်ႇၼၼ်ႉတႄႉၵေႃႈ မၼ်းၵေႃႈမိူၼ်ၵၼ်ဝႆႉၶႃႈၼႃႇ။ ၵွပ်ႈပိူဝ်ႈႁဝ်းၶႃႈဝႃႈ ႁဝ်းၶႃႈ ၵၢၼ်ႁဝ်းၶႃႈ တေဢမ်ႇမိူၼ်ႁိုဝ်ၵေႃႈယဝ်ႉၼႆႉ တႄႇမိူဝ်ႈ 2021 22 ဝႃႈ ႁႂ်ႈပိူၼ်ႈသိမ်းဢႃႇၼႃႇမႃးတႄႉၵေႃႈၼႆႉ သုၼ်ႇလႆႈသုၼ်ႇပဵၼ်ၵူၼ်းၼုမ်ႇ ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ၶဝ်ၸိူဝ်းၼႆႉတႄႉၵေႃႈ တေႃႇၼင်ႇၼမ်ႉယႂ်ႇၵေႃႈႁိူဝ်းသုင်ၼႆႉ တေႃႇၼင်ႇၸဝ်ႈၵၢၼ်ပၢႆးမၢၵ်ႈမီးၶဝ် ယင်းၶၢင်းၶႃႈလႄႈၼေႃႈ။ ၵူၼ်းႁဵတ်းၵၢၼ်ယႂ်ႇ ၵူၼ်းႁဵတ်းၵၢၼ်လူင်ၶဝ်ၵေႃႈ တင်းၶၢင်းဝႃႈ ဢူဝ်ႈ ပေႃးပဵၼ်ၵၢၼ်ပဵၼ်ငၢၼ်းၼႆႉ မွၵ်ႈၵႃႈႁိုဝ်ၵေႃႈယဝ်ႉၼေႃႈ ၵိုင်ႇလႂ်ၵိုင်ႇၼၼ်ႉ မွၵ်ႈၵိုင်ႇတၢၼ်ႇႁႅင်းၸၢင်ႉၵေႃႈ မွၵ်ႈႁႅင်းၸၢင်ႉ၊ ၵိုင်ႇတၢၼ်ႇမွၵ်ႈၼူၵ်ႉၸွၵ်ႇၵေႃႈ ႁႅင်းၼူၵ်ႉၸွၵ်ႇ၊ ၵိုင်ႇတၢၼ်ႇမွၵ်ႈႁဝ်းၶီႇလႆႈလူတ်ႉထိပ်ႇၵေႃႈ မွၵ်ႈႁႅင်းလူတ်ႉထိပ်ႇ၊ မွၵ်ႈတၢၼ်ႇလႆႈႁႅင်းသင်ႇၵေႇ ဢၼ်ႁဝ်းဝႃႈ မေႃႇတေႃႇပၢႆႉၵေႃႈ မွၵ်ႈၶၼ်ၼၼ်ႉၵေႃႈ ပဵၼ်ႁၢင်ႈ၊ မွၵ်ႈၵိုင်ႇၽႂ်ၵိုင်ႇမၼ်း ႁႅင်းၽႂ်ႁႅင်းမၼ်းၼၼ်ႉၼႆၵေႃႈ ႁဝ်းၵေႃႈႁဵတ်းၵႂႃႇတိၵ်းတိၵ်း သိုပ်ႇၵႂႃႇတိၵ်းတိၵ်း ယၢင်ႈၵႂႃႇတိၵ်းတိၵ်းတႄႉၵေႃႈ ဝၼ်းၼိုင်ႈ တီႈဢၼ်ႁဝ်းၶႃႈ ၶႂ်ႈႁွတ်ႈၶႂ်ႈၽႅဝ်ၼၼ်ႉတႄႉၵေႃႈ တေႁွတ်ႈတေၽႅဝ်ယူႇၼႆၵေႃႈ ယွၼ်းၶႂ်ႈသူင်ႇသင်ႇၼင်ႇၼႆၶႃႈၼႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶလိပ်ႉသဵင် တီႈလႆႈႁူပ်ႉထူပ်းတွင်ႈထၢမ် ဢိၼ်ႇတႃႇဝိဝ်း ၽူႈတႅမ်ႈလိၵ်ႈၶိင်းသိူဝ်ၼႆၶႃႈၼေႃႈ၊ ပဵၼ်လိၵ်ႈလၢႆးတႆးႁဝ်းၶႃႈၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေယၢမ်ႈလႆႈဢၢၼ်ႇလႆႈလူယူႇၼႆၶႃႈၼႃႇ။ သင်ဝႃႈ ပႆႇယၢမ်ႈလႆႈဢၢၼ်ႇလႆႈလူလႆႈငိၼ်းၼႆၸိုင်ၵေႃႈ ႁႃသေယဝ်ႉၵေႃႈ သိုဝ်ႉတူၺ်းပၼ်ႁႅင်းၵေႃႈဝႃႈၶႃႈၼေႃႈ။ တၢင်းႁူႉၵေႃႈ ႁဝ်းၶႃႈလႆႈၼႆၵေႃႈ ပၼ်ႁႅင်းၵၼ်ၼၼ်ႉၶႃႈၼေႃႈ ဝႃႈ ၶၢဝ်းတၢင်းတႅမ်ႈလိၵ်ႈတႆးမႃး ပဵၼ်ၸိူင်ႉႁိုဝ်ၽွင်ႈ ယဝ်ႉၵေႃႈ ဢၼ်တီႈတႅမ်ႈၼၼ်ႉ လႆႈတၢင်းႁူႉၸိူင်ႉႁိုဝ်ၽွင်ႈၼႆၵေႃႈ ၸၢမ်းဢၢၼ်ႇတူၺ်း ၸၢမ်းပၼ်ႁႅင်းတူၺ်းၵေႃႈလႆႈၼႆၶႃႈၼေႃႈ။ ၵေႃႈသိုပ်ႇပၼ်ႁႅင်းၵၼ်ၵႂႃႇသေၵမ်းၼႆၶႃႈဢေႃႈ။ တႃႇတေလႆႈမႃးဢိၼ်ႇတႃႇဝိဝ်းၼႆႉၵေႃႈ လႆႈၸႂ်ႉၶၢဝ်းယၢမ်း လၢႆဝၼ်းယူႇၼင်ႇၵဝ်ႇၶႃႈၼေႃႈ။ ယွၼ်ႉဝႃႈ လွင်ႈယၢပ်ႇၽိုတ်ႇလၢႆလွင်ႈသေလႄႈ ၾၢႆႇၼိုင်ႈၵေႃႈ သမ်ႉၶႂ်ႈႁႂ်ႈ ပိူဝ်ႈတႃႇပဵၼ်ၵၢၼ်ယုယွင်ႈၵၼ်ၵေႃႈၸႂ်ႈၶႃႈၼေႃႈ။ ယဝ်ႉၵေႃႈ တႃႇႁဝ်းၶႃႈတေလႆႈတၢင်းႁူႉတၢင်းႁၼ်ၸွမ်းၼႆသေ ယဝ်ႉၵေႃႈ လႆႈႁူပ်ႉထူပ်းတွင်ႈထၢမ် လႄႈ ဢဝ်မႃးပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ မိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈၵေႃႈ သဵင်ႈယဝ်ႉလႄႈ ယိင်းငိုၼ်းႁွမ် တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ယၢမ်းဝၢႆးဝၼ်း 3 မူင်းတဵမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၸိူဝ်းၶဝ်ႈမႃးငိၼ်းထွမ်ႇပၼ်ႁႅင်း တေႃႇပေႃးသုတ်းၶၢဝ်းတၢင်း 1 ၸူဝ်ႈမူင်းတဵမ်တဵမ်ၼႆၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉၸွႆႈသျႄးပၼ်ၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။